ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တိုၵ်ႉဢွင်ႇပေႉတူဝ်ၸႂ် လီတွၼ်းၵႆ ႁေႃးဝႆႉမိူဝ်ႈလိူၼ်တုတိယ လွင်ႈ 7 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းၸၼ် တီႈ 10 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇၸႃႇမိ။ ၵႃႈတီႈၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇၸႃႇမိ။ ၵႃႈတီႈၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇၸႃႇမိ။ ၵႃႈတီႈၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်ႇမၼတႃႇၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ပေႃးတေဝႃႈတႄႉတႄႉၵေႃႈ လပ်းႁူ လပ်းတႃ လပ်းႁူးလင် လပ်းသူပ်း လပ်းတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ် ထိင်းၸႂ်ဢၼ်လဵဝ် ဢၼ်လႂ် ဢၼ်တီႈမၼ်းၽုတ်းပေႃႇမႃးၼၼ်ႉ တူၺ်းၸႂ်လီလီ။ ၵွပ်ႈဝႃႈ ဢႃႇရမ်ႇမၼ ဢႃႇရူမ်ႇ ဢႃႇရုင်ႇၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈမႃးတီႈၸႂ်ႁူႉ တူၺ်းတီႈၼၼ်ႈၵမ်းလဵဝ်။ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတ တႄႉၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလု ပွင်းၵိူတ်ႇ ဝႅပ်ႈတၢႆၼႆ။ ပေႃးၵႂၢမ်းႁၢင်ႈၸႃႉတႄႉၵေႃႈ ၵိူတ်ႇတၢႆ၊ ၵႂၢမ်းႁၢင်ႈလီတႄႉၵေႃႈ ပဵၼ်လု။ တီႈတႄႉၵေႃႈ လုၵ်ႉတီႈလဵဝ်ၵၼ်မႃးၵူၺ်းၼင်ႇၵဝ်ႇ ၵိူတ်ႇပဵၼ်လုတၢႆ။ ၵေႃႈတေလႆႈဢဝ်ၺၢၼ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဝူၼ်ႉႁႃသၽေႃးတီႈဢၼ်မၼ်းပဵၼ်တႄႉ ႁၼ်သၽေႃးတီႈဢၼ်မၼ်းပဵၼ်တႄႉ ႁႃသၽေႃးတီႈဢၼ်မၼ်းပဵၼ်တႄႉ ပွင်ႇဝႃႈႁႃ ႁႃယဝ်ႉႁႂ်ႈႁၼ် ႁၼ်ယဝ်ႉႁႂ်ႈတတ်း ပေႃးတတ်းယဝ်ႉၵေႃႈ တေထိုင် တေႁွတ်ႈၵႂႃႇ။ ၵေႃႈတူၺ်းၵႂႃႇၵေႃႈ ဝူၼ်ႉထတ်းသၢင် ႁႂ်ႈမၼ်းပဵၼ်သၽေႃးတီႈမၼ်းပဵၼ်တႄႉၵႂႃႇ။ ၵွပ်ႈဝႃႈ ႁဝ်းၵေႃႈတေလႆႈထွမ်ႇလႆႈယိၼ်းယူႇသေႇသေႇဝႃႈ ၸႃႇတိ ၸရႃႇ ပျႃႇထိ မရၼ ၸိူဝ်းၼႆႉ ၼႆႉပဵၼ်တူဝ်တုၵ်ႉၶသဵတ်ႈၸႃႇ။ ဝိႁေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢၽိႁေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ဝႃႈၼၼ်ႉ လႆႈၽၢတ်ႇယၢၼ်ၵူၼ်းတီႈႁၵ်ႉမၵ်ႉၸိူၵ်ႈၼၼ်ႉၵေႃႈ ပဵၼ်တုၵ်ႉၶ၊ လႆႈယူႇၸမ်ႁိမ်းႁွမ်းၵူၼ်းတီႈဢမ်ႇႁၵ်ႉၼၼ်ႉၵေႃႈ ပဵၼ်တုၵ်ႉၶ။ ၼႆႉမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ တီႈဢၼ်မုင်ႈမွင်းတူၺ်းႁၼ်လႆႈ။ ပေႃးဝႃႈ တူဝ်တုၵ်ႉၶသဵတ်ႈၸႃႇ ၼႂ်းတူဝ်ပရမတ်ႉတႄႉတႄႉၼႆႉ ႁၼ်သၽေႃးတီႈဢၼ်မၼ်းပဵၼ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် သူႉတုင် ၸပ်းယၢႆႈ ၸိုမ်းယွတ်ႇ ပဵၼ်လု ၸိူဝ်းၼႆႉ ၼႆႉႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ ၼႂ်းတူဝ်ပရမတ်ႉ။ ၼႂ်းတူဝ်ပရမတ်ႉၼၼ်ႉ ႁူႉလႆႈတူဝ်ၸႂ်ႁင်းၽႂ်ႁင်းမၼ်း။ ပိူၼ်ႈၸဵပ်းမွၵ်ႈၵႃႈႁိုဝ် ႁဝ်းၸဵပ်းမွၵ်ႈၵႃႈႁိုဝ်ၼႆၵေႃႈ ဢမ်ႇမီးၽႂ်ႁူႉလွင်ႈၸဵပ်းပိူၼ်ႈလႆႈ။ ႁဝ်းၸဵပ်းၵႃႈႁိုဝ်ၵေႃႈ ႁဝ်းၵေႃႈႁူႉလွင်ႈဝႃႈ ႁဝ်းၸဵပ်းၵႃႈႁိုဝ်၊ ႁဝ်းမႆႈႁိုဝ် ႁဝ်းသႅပ်ႇၵႃႈႁိုဝ် ႁဝ်းၵေႃႈႁူႉလွင်ႈဝႃႈ ႁဝ်းမႆႈ ႁဝ်းသႅပ်ႇမွၵ်ႈၵႃႈႁိုဝ်ၵူၺ်းၼင်ႇၵဝ်ႇ။ ၼၼ်ႉၸင်ႇလႆႈႁွင်ႉဝႃႈ မၼ်းပဵၼ်တူဝ်ပရမတ်ႉ ပဵၼ်သဵတ်ႈၸႃႇ တီႈဢၼ်မၼ်းမၢၼ်ႇမႅၼ်ႈ တီႈဢၼ်ႁဝ်းႁၼ်ယူႇ မၼ်းၽိတ်းပိူင်ႈ ၸင်ႇလႆႈႁွင်ႉဝႃႈ မၼ်းပဵၼ်သဵတ်ႈၸႃႇ။ ပေႃးထၢင်ႇဢဝ်ၼႆ မၼ်းပဵၼ်သဵတ်ႈၸႃႇ မၼ်းပဵၼ်ဢႃႇရုင်ႇ ပဵၼ်ၼိမိတ်ႈ မၼ်းထၢင်ႇဢဝ် လၢမ်းဢဝ် ဢမ်ႇၸႂ်ႈ။ ဢၼ်တီႈမၼ်းလႆႈထူပ်းႁၼ်ၺႃးၼၼ်ႉ ၼၼ်ႉမၼ်းပဵၼ်သဵတ်ႈၸႃႇ။ ၼႆႉၵေႃႈၼႆႉ ပေႃးမၼ်းႁူႉလွင်ႈတၢင်းမၼ်း ၼမ်သိုပ်ႇၼမ် ပဵၼ်ၼမ်ၵႂႃႇတိၵ်းတိၵ်းၼႆတႄႉၵေႃႈ မၼ်းတေသၢဝ်ႁႃႁဵတ်ႇမၼ်းၼင်ႇၵဝ်ႇၼႆႉ။ ၵွပ်ႈပိူဝ်ႈသင်လႃႇ ႁဝ်းသမ်ႉလႆႈမႃးၵိူတ်ႇၵႄႇၸဵပ်းတၢႆ၊ ၵွပ်ႈပိူဝ်ႈသင်လႃႇ ႁဝ်းသမ်ႉလႆႈမႃးၸဵပ်းမႆႈၶႆႈၼၢဝ် ႁွၼ်ႉႁွၼ်ႉမႆႈမႆႈ သႅပ်ႇသႅပ်ႇတႅင်းတႅင်း ၸုၵ်းၸုၵ်းထိုပ်းထိုပ်းၼႆႉ ၼၵ်းၼၵ်းၶႅင်ၶႅင်ယူႇၸိူင်ႉၼႆ ၵွပ်ႈပိူဝ်ႈသင် ပဵၼ်ငဝ်ႈမၼ်း ပဵၼ်ဢၵျွင်းမၼ်းၼေႃႈၼႆ။ ၼႆႉပေႃးႁၼ်ၼမ်သိုပ်ႇၼမ်ပဵၼ်မႃးၼႆၵေႃႈ မၼ်းတေသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ မိူၼ်ၼင်ႇဝုၼ်ၶမ်းၽြႃးပဵၼ်ၸဝ်ႈတႄႉၵေႃႈ တွၼ်ႈၼင်ႇႁၼ်လၢႆၸၢတ်ႈလၢႆပၢၼ်ၼႃႇ ၵူၺ်းၵႃႈၸၢတ်ႈလိုၼ်းသုတ်းတႄႉၵေႃႈ မိူဝ်ႈပဵၼ်ပၢၼ်ၽြႃးပဵၼ်ၸဝ်ႈ မိူဝ်ႈပဵၼ်ဢလွင်း ၸဝ်ႈၸၢႆးသိတ်ႉထတ်ႉထၼၼ်ႉ မိူဝ်ႈဢႃႇယုၵႅၼ်ႇၸဝ်ႈ 29 ၼၼ်ႉ ၵႂႃႇႁၼ်ၼိမိတ်ႈၵူၼ်းထဝ်ႈဝႆႉၼင်ႇၵဝ်ႇ၊ ၵူၼ်းထဝ်ႈၵႄႇ လင်ၵွင်ႇ ႁူဝ်ႁွၵ်ႇ သၵ်းမႆႉၶွၼ်ႉတဝ်ႉ ၵေႃႈဝႃႈၼႂ်းဝၢင်းႁေႃၼၼ်ႉ ဢမ်ႇႁႂ်ႈဝႆႉဢႃႈ၊ ၵူၼ်းႁူဝ်ႁွၵ်ႇသဵၼ်ႈၼိုင်ႈၵေႃႈ ဢမ်ႇႁႂ်ႈဝႆႉ။ ၵူၼ်းထဝ်ႈ ပေႃးႁႃ ဢႃႇယုဢသၢၵ်ႈဢယွႆႇမၼ်း တေပူၼ်ႉၵႂႃႇယဝ်ႉၼႆၵေႃႈ ဢဝ်ၶၢႆႉသဵင်ႈသဵင်ႈ။ ၵူၼ်းၼႂ်းဝၢင်းၼႂ်းႁေႃ ၼႂ်းဝၢၼ်ႈၼႂ်းမိူင်းၼႆႉ ဢမ်ႇႁႂ်ႈမီးဢႃႈ ၵူၼ်းထဝ်ႈ ၵူၼ်းၵႄႇၼၼ်ႉ။ ၵွပ်ႈဝႃႈ မၼ်းၸဝ်ႈတေႁၼ် ၼိမိတ်ႈၵူၼ်းၵႄႇ ၵူၼ်းၸဵပ်း ၵူၼ်းတၢႆ ယဝ်ႉၵေႃႈ သင်ႇၶႃႇရႁၢၼ်းၼၼ်ႉၼႃႇ ၼႂ်းသီႇပိူင်ဢဝ်ၵေႃႈ တေႁဵတ်းႁႂ်ႈမီးၸႂ်ၶႂ်ႈဢွၵ်ႇမူတ်ႇ မီးၸႂ်ၶႂ်ႈတေႃးထၵ်ႉၼႃႇ ဢွၵ်ႇပႃႇၼႆႉ ၼႆႉ ႁၼ်သၽေႃးၼႆႉၵေႃႈ ၵိူတ်ႇသင်ႇဝေႇၵတြႃး။ ၼႆႉပဵၼ်ႁွင်ႉဝႃႈ ပဵၼ်ၵူၼ်းသင် ထၢမ်ၸိူင်ႉၼၼ်။ ၼႆႉႁွင်ႉဝႃႈ ပဵၼ်ၵူၼ်းထဝ်ႈၵႄႇၶႃႈဢေႃႈ။ ဢေႃႈ ႁဝ်းၵေႃႈတေလႆႈၵႄႇၼင်ႇၼႆယူႇႁႃႉၼႆ မၼ်းလွတ်ႈလႆႈၶႃႈ။ ပေႃးထိုင်ၶၢဝ်းယၢမ်းမၼ်းမႃးၵေႃႈ တေၵႄႇထဝ်ႈမိူၼ်ၼင်ႇၼႆယူႇ၊ ၶႃႈၵေႃႈတေလႆႈၵႄႇထဝ်ႈမိူၼ်ၼင်ႇၼႆယူႇ၊ ဢမ်ႇမီးၽႂ်ပူၼ်ႉလွတ်ႈလႆႈ။ ထၢတ်ႈတြႃးၵေႃႈ ၵိူတ်ႇၶိုၼ်ႈၵမ်းလဵဝ် ၵွပ်ႈပိူဝ်ႈဝႃႈ ပိူၼ်ႈသၢင်ႈပႃႇရမီႇမႃးတဵမ်ထူၼ်ႈၼၼ်ႉၼႃႇ။ ၵေႃႈ တူၺ်းၵူၼ်းထဝ်ႈၵႄႇၵၼ်ၼႆႉ ပေႃးၵိူတ်ႇသင်ႇဝေႇၵ ဢေႃႈ ၵွပ်ႈပိူဝ်ႈဝႃႈ ဢၵျွင်းမၼ်းၼၼ်ႉ သၢဝ်ႁႃႁဵတ်ႇမၼ်းၵမ်းလဵဝ်ၵမ်းၼႆႉ ၵွပ်ႈပိူဝ်ႈဝႃႈ မီးၵိူတ်ႇၼၼ်ႉၼႃႇ မၼ်းၸင်ႇတေမီးၵႄႇၼႆႉ မီးၵႄႇၸရႃႇ ၵွပ်ႈပိူဝ်ႈမီးၸႃႇတိပဵၼ်ငဝ်ႈ ၸင်ႇတေမီးၸရႃႇ ၸင်ႇတေမီးထဝ်ႈၵႄႇ။ ၵေႃႈၼႆ ၵႂႃႇႁၼ်ထႅင်ႈ ၵူၼ်းၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ် ၼွၼ်း ဢမ်ႇၸၢင်ႈလုၵ်ႉ ဢမ်ႇၸၢင်ႈၵႂႃႇ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ ၼႆႁွင်ႉဝႃႈ ၵူၼ်းသင်ၼႆ ၵူၼ်းၸဵပ်းမႆႈၶႆႈၼၢဝ် ၵူၼ်းယူႇဢမ်ႇလီၶႃႈ။ ႁဝ်းၵေႃႈတေလႆႈပဵၼ်ယူႇႁႃႉ ပဵၼ်ယူႇ ၶႃႈၵေႃႈတေလႆႈပဵၼ်ယူႇ ဢမ်ႇမီးၽႂ်ပူၼ်ႉလႆႈ လွင်ႈတၢင်းၸဵပ်းမႆႈၶႆႈၼၢဝ်ၼႆႉ မၼ်းပဵၼ်သဵတ်ႈၸႃႇ။ ၵေႃႈႁၼ်သၽေႃးၸိူင်ႉၼၼ်ယဝ်ႉၵေႃႈ ၵိူတ်ႇသင်ႇဝေႇၵတြႃး ဢေႃႈ ၵွပ်ႈပိူဝ်ႈထဝ်ႈလႄႈ မၼ်းၸင်ႇတေမီးၸဵပ်းမႆႈၶႆႈၼၢဝ် ပေႉလီၵူဝ်။ တေႃႇထိုင်ဝၼ်းၼိုင်ႈၵေႃႈ ႁၼ်ၵူၼ်းတၢႆ မီးၵူၼ်းႁႆႈၵူၼ်းႁွင်ႉ ၵေႃႈဢူၼ်မေႃးဝႆႉ ၼႆႁွင်ႉဝႃႈ ၵူၼ်းသင်ၼႆ ၵူၼ်းတၢႆၼႆ။ ၶဝ်ၵေႃႈတေလႆႈတၢႆယူႇႁႃႉ လႆႈတၢႆယူႇ၊ ၶႃႈၵေႃႈတေလႆႈတၢႆယူႇ၊ ဢမ်ႇမီးၽႂ်လွတ်ႈလႆႈၶႃႈၼႆ။ ဢေႃႈ ၵွပ်ႈပိူဝ်ႈဝႃႈ ဢၵျွင်းၸဵပ်းမႆႈၶႆႈၼၢဝ်ၼႆႉ ဢၵျူဝ်းၼိုင်ႈၵေႃႈတၢႆ။ ၽြႃးပဵၼ်ၸဝ်ႈၼႆႉ ဝူၼ်ႉပဵၼ်လွၵ်းပဵၼ်တႃၵႂႃႇ ဝူၼ်ႉႁဵတ်ႇဝူၼ်ႉၽူၼ် ဝူၼ်ႉႁဵတ်ႇႁၢၵ်ႈငဝ်ႈလႄႈ ဢၵျွင်းလႄႈ ဢၵျူဝ်းတိၵ်းတိၵ်း။ ၵမ်းၼႆႉ ၵႂႃႇထႅင်ႈဝၼ်း သမ်ႉၵႂႃႇႁၼ်ၽြႃးၼႆႉ၊ ၽြႃးၼႆႉ ၵွၼ်ႇႁႃတၢင်းပူၼ်ႉဢွၵ်ႇ ၵိူတ်ႇၵႄႇၸဵပ်းတၢႆၼႆႉ ႁွင်ႉၽြႃး။ ၸင်ႇတေထၢမ်ၼႆႉ ႁွင်ႉဝႃႈပဵၼ်သင်၊ ပဵၼ်ၽြႃး မီးလွင်ႈၶွင်ႈၶမ်တၢင်းႁေႃႁိူၼ်း ဢွၵ်ႇဝူတ်ႈ ပုၼ်ႈတႃႇ တေႁႃတၢင်းပူၼ်ႉဢွၵ်ႇ ၵိူတ်ႇၵႄႇၸဵပ်းတၢႆၼႆႉၶႃႈၼႆ။ ၽြႃးပဵၼ်ၸဝ်ႈ ၸင်ႇတေၸိူၵ်ႈ ဢဝ်တီႈၼႆႈၵေႃႈတေ ဝူတ်ႈပဵၼ်ရႁၢၼ်းၼႆႉ တေႁႃတြႃး တေႁႃတြႃး တီႈဢၼ်ဢမ်ႇၵိူတ်ႇ ဢမ်ႇၵႄႇ ဢမ်ႇၸဵပ်း ဢမ်ႇတၢႆ၊ တြႃး တီႈဢၼ်မၼ်းပဵၼ်ငဝ်ႈ ဢမ်ႇၵိူတ်ႇ ဢၵျွင်းဢမ်ႇၵိူတ်ႇ ဢၵျွင်းဢမ်ႇၵႄႇ ဢၵျွင်းဢမ်ႇၸဵပ်း ဢၵျွင်းဢမ်ႇတၢႆ ၼႆႉ တေႁႃတၢင်းဢွၵ်ႇပူၼ်ႉၶဝ်ဢိတ်းၵွၼ်ႇ။ ၽုတ်းပေႃႇမႃးၼႂ်းမၢၵ်ႇႁူဝ်ၸႂ်။ ၵွပ်ႈပိူဝ်ႈသင်လႃႇ ႁဝ်းမႃးဝူၼ်ႉထတ်းသၢင်တူၺ်းလီလီၵေႃႈ ၵွပ်ႈပိူဝ်ႈဝႃႈ ၵျွင်းႁဵတ်ႇႁၢၵ်ႈငဝ်ႈမၼ်းပဵၼ်ၸႃႇတိလႄႈ ၽူၼ်ဢၵျူဝ်းၼၼ်ႉၵေႃႈ ပဵၼ်ၸရႃႇ ထဝ်ႈၵႄႇမႃး။ ပေႃးႁူႉဝႃႈၵိူတ်ႇၵေႃႈ ႁူႉဝႃႈထဝ်ႈၵႄႇယူႇ။ ၵွပ်ႈပိူဝ်ႈဝႃႈ ၵျွင်းထဝ်ႈၵႄႇယူႇၼၼ်ႉလႄႈ မၼ်းၵေႃႈ ဢၵျူဝ်းၵေႃႈ ပဵၼ်လွင်ႈတၢင်းၸဵပ်းမႆႈၶႆႈၼၢဝ် ပေႃႇၽုတ်းၵိူတ်ႇၶိုၼ်ႈပဵၼ်မႃး။ ၵွပ်ႈပိူဝ်ႈဝႃႈ သၽေႃးထၢတ်ႈလူမ်း လိၼ်ၼမ်ႉလူမ်းၾႆးၼႆႉ မၼ်းမၢၼ်ႇၽဵင်ႇၵႂႃႇၼႆၵေႃႈ မၼ်းၵေႃႈႁဵတ်းႁႂ်ႈပဵၼ်ယေႃးၵႃႇဝႆးငၢႆႈ။ ၵွပ်ႈပိူဝ်ႈဝႃႈ ၶိူင်ႈၽဝ်မၼ်းၼၼ်ႉ ပေႃးပဵၼ်ၾႆးၼႆၵေႃႈ မၼ်းပဵၼ်ၾႆး မၼ်းဢမ်ႇပေႃးလုၵ်ႉ။ ဢႃႇႁႃႇရတၢင်းၵိၼ် မၼ်းၵိၼ်ၶဝ်ႈၵႂႃႇ သၽႃႇဝ ယႃႇတီႇဢုတု မၼ်းလႅၵ်ႈလၢႆႈၵႂႃႇၼႆၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းဢမ်ႇယူႇလီ။ ႁဵတ်းႁႂ်ႈႁဝ်းၵိၼ်သင်ၵႂႃႇ မၼ်းယွႆႈဝႆးၼႆၵေႃႈ ႁဵတ်းႁႂ်ႈႁဝ်းဢမ်ႇယူႇလီၼႆ။ ဢၼ်ၼႆႉၵေႃႈ ပိူဝ်ႈဝႃႈ ဢၵျွင်းမၼ်းပဵၼ်ၸရႃႇ ဢၵျူဝ်းမၼ်းၼႆႉၵေႃႈ ၸင်ႇတေပဵၼ်ပျႃႇထိ ပဵၼ်ၸဵပ်းမႆႈၶႆႈၼၢဝ်။ ၵေႃႈၼႆ ပေႃးပဵၼ်ၸဵပ်းမႆႈၶႆႈၼၢဝ် ဢၵျွင်းပဵၼ်ၸဵပ်းမႆႈၶႆႈၼၢဝ် ဢၵျူဝ်းၼၼ်ႉၵေႃႈ တိုၼ်းတေတၢႆဢႃႈ။ ပေႃးၸဵပ်းမႆႈၶႆႈၼၢဝ် ယူႇဢမ်ႇလီယူႇတိၵ်းတိၵ်းၵေႃႈ ၶဝ်ႈၵေႃႈဢမ်ႇၸၢင်ႈၵိၼ် ၼမ်ႉဢမ်ႇၸၢင်ႈၵိၼ်မႃးၵေႃႈ ၵမ်းလိုၼ်းသုတ်းမႃးၵေႃႈ တေၵႂႃႇလႆႈလႆႈလႃႈ လိူဝ်သေတၢႆၵၼ်ၼႃႇ။ ၼၼ်ႉၼႃႇ ၵွပ်ႈဝႃႈ ဢၵျွင်းၸဵပ်းမႆႈၶႆႈၼၢဝ်ၼႆႉ ဢၵျူဝ်းၼၼ်ႉၵေႃႈ တိုၼ်းတေလႆႈတၢႆ။ ၼၼ်ႉမၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်း ဢၵျူဝ်း ဢၵျွင်း ဢၵျူဝ်းၵၼ်တိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်လႄႈ ၵဝ်တေႁႃတၢင်းဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၵၢၼ်ၵိူတ်ႇၵႄႇၸဵပ်းတၢႆၼၼ်ႉ ႁူႉဝႃႈ ပေႃးဝႃႈမၼ်းမီးၵိူတ်ႇၼႆၵေႃႈ ဢၼ်ၵိူတ်ႇၼၼ်ႉတိုၼ်းမီး။ ပေႃးဝႃႈႁူႉမီးထဝ်ႈမီးၵႄႇၼၼ်ႉၼႆၵေႃႈ ဢၼ်ထဝ်ႈၵႄႇၼၼ်ႉၵေႃႈတိုၼ်းမီး။ ပေႃးဝႃႈႁူႉဝႃႈမီးၸဵပ်းမႆႈၶႆႈၼၢဝ်ၼႆၵေႃႈ ဢၼ်ၸဵပ်းမႆႈၶႆႈၼၢဝ်ၼႆႉတိုၼ်းမီး။ ပေႃးဝႃႈႁူႉဝႃႈမီးတၢႆၼႆၵေႃႈ ဢၼ်တၢႆၼၼ်ႉၵေႃႈတိုၼ်းမီးၼႆ ၵဝ်တေၵႂႃႇ ပွႆႇပႅတ်ႈလႄႈ ၼႂ်းဝၢင်းႁေႃ ဢမ်ႇသေလၢႆတိတ်းၸပ်းႁွႆႈဢၼ်လႂ်ယဝ်ႉ။ ၵွပ်ႈဝႃႈ တူဝ်ၸဝ်ႈၵဝ်ႇႁင်းၵူၺ်းၼႆႉ မၼ်းမိူၼ်ၼင်ႇၼူၵ်ႉ ၶႂ်ႈဝိၼ်ၵႂႃႇတၢင်းလႂ် ၶႂ်ႈၵႂႃႇတၢင်းလႂ်ၵေႃႈ မၼ်းဢမ်ႇမီးဢၼ်မႃးယႃႉမႃးၵဝ်း မႃးၵိတ်ႇမႃးၶႂၢင် ဢမ်ႇမီးၼႃႈၵၢၼ်တႃႇတေႁဵတ်း လၢႆၸိူဝ်ႉလၢႆလွင်ႈ။ လိူဝ်သေၼုင်ႈၽႃႈယဝ်ႉၵေႃႈ ဢဝ်ဝၢတ်ႇႁူၺ်ႇလဵဝ် လူဝ်ႇယွၼ်းၵိၼ်ၶေႃၵိၼ်ၵူၺ်းၼႆ။ တႄႇပေႃးဝူၼ်ႉၸိူင်ႉၼႆယဝ်ႉၵေႃႈ မၼ်းသၢင်ႇထုၵ်ႇ ၵေႃႈႁႃတၢင်းဢွၵ်ႇပူၼ်ႉ။ ၼႆႉၵေႃႈႁဝ်းဝႃႈ မိူၼ်ၼင်ႇဢုၼ်ႇၶမ်းၽြႃးပဵၼ်ၸဝ်ႈႁဝ်းတႄႉၵေႃႈ တွၼ်ႈၼင်ႇႁၼ် ၵူၼ်းထဝ်ႈ ၵူၼ်းၸဵပ်း ၵူၼ်းမႆႈ ၵူၼ်းၶႆႈ ၵူၼ်းၼၢဝ် ၵူၼ်းတၢႆၼႆႉၵေႃႈ ၵိူတ်ႇသင်ႇဝေႇၵတြႃး ယႂ်ႇယႂ်ႇလူင်လူင်ၼမ်ၼမ်။ ၵူဝ်ၼႃႇ တႃႇတေမႃးၵိူတ်ႇထႅင်ႈ၊ ၵူဝ်ၼႃႇ တႃႇတေလႆႈထဝ်ႈၵႄႇၼၼ်ႉ၊ ၵူဝ်ၼႃႇ တႃႇတေၸဵပ်းမႆႈၶႆႈၼၢဝ်လႆႈတၢႆၼၼ်ႉ။ ပေႃးၵမ်းၽြႃးပဵၼ်ၸဝ်ႈ တေယၢမ်ႈႁေႃးတြႃးဝႆႉသေႇသေႇၼၼ်ႉ ဢၼ်တၢႆၼႆႉ ဢမ်ႇလီၵူဝ်ဢႃႈ။ ၵွပ်ႈပိူဝ်ႈဝႃႈ ဝၼ်းတၢႆၼႆႉ မၼ်းဢမ်ႇႁူႉလႆႈၼၼ်ႉၼႃႇ။ ႁဝ်းတေတၢႆမိူဝ်ႈလႂ်ၼႆႉ မၼ်းဢမ်ႇႁူႉလႆႈ။ ပေႃးမၼ်းၶႂ်ႈတၢႆတႄႉၵေႃႈ ၵမ်းလဵဝ်ၵူၺ်းၼႃႇၵဝ်ႇ ဢမ်ႇတၼ်းႁူႉတူဝ်။ ယူႇယူႇၼႆႉ ယၢင်ႈပႆၵႂႃႇ လူမ်ႉပိၼ်ႈၵႂႃႇၼႆၵေႃႈ ၵိုင်ႉၵၢင်ႉၸႂ်ၶၢတ်ႇ တၢႆၵႂႃႇၵေႃႈမီး။ မၢင်ၽွင်ႈမၢင်ပွၵ်ႈၼႆႉ ၼွၼ်းလူတ်ႉၵႂႃႇၼႆၵေႃႈ တၢႆၵႂႃႇၵေႃႈမီး။ မၢင်ၽွင်ႈမၢင်ပွၵ်ႈၼႆႉ ၵႂႃႇတိုၵ်ႉၵႂႃႇသူၺ်ႇၼႃႈယူႇ ၵႂႃႇယဵဝ်ႈၵႂႃႇၶီႈယူႇၼႆႉ ၵိုင်ႉၵၢင်ႉၼႆႉ တၢႆၵႂႃႇၵေႃႈမီး။ မၢင်ၽွင်ႈမၢင်ပွၵ်ႈ ယင်းတိုၵ်ႉၵႂႃႇႁႃတူၺ်းသူၼ် လႄႇသူၼ်ယူႇၼႆၵေႃႈ ၵိုင်ႉၵၢင်ႉၼႆႉ တၢႆၵႂႃႇၵေႃႈမီး။ ၼင်ႈတၢႆၵႂႃႇၵေႃႈမီး၊ ၼွၼ်းတၢႆၵႂႃႇၵေႃႈမီး၊ ယၢင်ႈတၢႆၵႂႃႇၵေႃႈမီး၊ ၶီႇလူတ်ႉၶီႇၵႃးၶီႇသင်ၼႆႉ ပိၼ်ႈလူမ်ႉတၢဝ်ႈၵႂႃႇတၢႆၼႃႇၵႂႃႇၼႆၵေႃႈမီး။ လွင်ႈတၢႆၼႆႉ မၼ်းမီးၵူႈၶိင်ႇၶၢဝ်းယၢမ်း၊ မၼ်းမိူၼ်ၼင်ႇၵွင်ႉငဝ်း တီႈမၼ်းၸွမ်းႁဝ်းယူႇသေႇသေႇ၊ ႁဝ်းဢမ်ႇႁူႉလႆႈၼၼ်ႉၼႃႇ။ ႁဝ်းတေတၢႆယၢမ်းလႂ် ဝၼ်းလႂ် လိူၼ်လႂ် ပီလႂ်ၼႆႉ ဢမ်ႇႁူႉလႆႈ။ ယွင်ႈလီဝႃႈ ပေႃးမၼ်းၶႂ်ႈတၢႆၼႆႉ မၼ်းၽႂ်းၼႃႇ ဢမ်ႇတၼ်းႁူႉတူဝ်။ ဢမ်ႇပေႃးလီၵူဝ်ၵႃႈႁိုဝ်ဝႃႈ လွင်ႈတၢင်းတၢႆၼၼ်ႉ။ ဢၼ်လီၵူဝ်ၼႃႇၼၼ်ႉ တႃႇတေၵိူတ်ႇထႅင်ႈဝႃႈ မၼ်းၵေႃႈတုၵ်ႉထရမၢၼ်းၶၢၼ်ၸႂ် တီႈသုတ်းယူႇၼင်ႇၵဝ်ႇ။ ၼႂ်းၶၢဝ်းတၢင်း 9 လိူၼ် 10 လိူၼ် 11 လိူၼ် လုမ်းလုမ်းၼႆႉ တီႈယူႇၼႂ်းတွင်ႉ ၵႃႈၸူဝ်ႈတေဢွၵ်ႇမႃးပဵၼ်တူဝ်ၵူၼ်း၊ ၵႃႈၸူဝ်ႈတေယႂ်ႇမႃး၊ ၵႃႈၸူဝ်ႈတေႁူႉလိၵ်ႈႁူႉၵႂၢမ်း ပတ်းပူဝ်ႇလုမ်းလႃးမႃး တေႃႇထိုင်ပေႃးယႂ်ႇတူဝ်မႃး တေႃႇထိုင်ပေႃးတႄႇသၢင်ႈၼႃႈႁေႃတေႃႇႁိူၼ်း တေႃႇထိုင်ပေႃးဢႃႇယုဢသၢၵ်ႈၵႄႇ တေႃႇထိုင်ပေႃးထဝ်ႈပေႃးၵႄႇၵႂႃႇၼၼ်ႉ ၼႆႉၵေႃႈဢမ်ႇငၢႆႈငၢႆႈ။ ႁဝ်းဝႃႈတီႈမၼ်းယုၵ်ႉယူႇၼႂ်းတွင်ႉၼၼ်ႉ မၼ်းၵေႃႈတေလႆႈဝႃႈၶၢၼ်ၸႂ် ႁႃတီႈသုတ်း ႁႃတီႈဝႃႈမၼ်းဢမ်ႇမီးၵေႃႈ ႁဝ်းဝႃႈ ၶမ်းၽြႃးပဵၼ်ၸဝ်ႈၵေႃႈဝႃႈဝႆႉဝႃႈ ဢၼ်ႁဝ်းၵိူတ်ႇၸႃႇတိၼၼ်ႉၼႃႇ လီၵူဝ်ၼႃႇ၊ ၸႃႇတိ မရၼၼႆႉ ဢမ်ႇလီၵူဝ်။ ၵွပ်ႈၸိူင်ႉၼႆဝႃႈ ၽြႃးပဵၼ်ၸဝ်ႈၵေႃႈ ႁႂ်ႈတိုၵ်းသူၼ်းၼၼ်ႉၼႃႇဝႃႈ ႁဵတ်းတၢင်းလီၼႆႉ ယႃႇပေၵူဝ်တၢႆၼႆ။ မၼ်းၶႂ်ႈတၢႆၵေႃႈ ယႃႇပွႆႇမၼ်းၼႃႇ။ ပေႃးႁဝ်းလႆႈႁဵတ်းတၢင်းလီၵေႃႈ ႁဝ်းၵေႃႈ သိူဝ်းသႃႇၸႂ်ယဝ်ႉ ပျေႃႇယဝ်ႉ မူၼ်ႈယဝ်ႉ။ ပေႃးဝႃႈ မိူဝ်ႈၵႃႈၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ် တီႈမၼ်းတေသၢႆၸႂ်ၶၢတ်ႇၵႂႃႇ ၵူၺ်းၵႃႈ ႁဝ်းယင်းႁဵတ်းတၢင်းလီၵုသူဝ်ႇယူႇ ၼႆၵေႃႈ ႁဝ်းၵေႃႈတေဢမ်ႇလႆႈၵိုတ်းၽိတ်းၵိၼ်ၼႅင်။ တွင်းလီဝႃႈ ႁဵတ်းဝႆႉမိူဝ်ႈယင်းဢမ်ႇပႆႇတၢႆ မိူဝ်ႈယင်းတိုၵ်ႉမီးဝႃႇမီးႁႅင်းယူႇၼၼ်ႉ ႁဝ်းလီႁဵတ်းဝႆႉၼမ်ၼမ်။ ပေႃးတၢႆမႃးၼႆၵေႃႈ ၸဵမ်ပိူၼ်ႈၸဵမ်ႁဝ်းဢႃႈ။ ပေႃးတၢႆမႃးၼႆၵေႃႈ ႁဵတ်းပၼ်ၼႆႉတႄႉ မၼ်းႁွတ်ႈဢမ်ႇထိုင်ဢႃႈ ဢမ်ႇထိုင်ငၢႆႈငၢႆႈ။ ၵူၺ်းၵႃႈ မိူဝ်ႈႁဝ်းယင်းတိုၵ်ႉမီးတူဝ်ၼၼ်ႉ ႁဝ်းလူဝ်ႇႁဵတ်း ႁဝ်းလူဝ်ႇၵဵဝ်ႇ ႁဝ်းလူဝ်ႇႁႃၶၢဝ်းယၢမ်း တႃႇတေမီးသုၵ်ႈသီႁူဝ်ၸႂ် ႁႂ်ႈၸိုၼ်ႈသႂ်ယူႇသေႇသေႇ။ ၸႂ်ႁဝ်းလႄႈသင် သူပ်းႁဝ်းလႄႈသင် တူဝ်ႁဝ်းလႄႈသင် မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ မၼေႃးထုၸရိတ်ႉ ဝၸီႇထုၸရိတ်ႉ ၵႃႇယထုၸရိတ်ႉၼႆႉ ၸႂ်ယႃႇပေဝူၼ်ႉလွင်ႈၽိတ်း သူပ်းယႃႇပေလၢတ်ႈလွင်ႈၽိတ်း တူဝ်ယႃႇပေႁဵတ်းၵၢၼ်ၽိတ်းၼႆႉ ႁႂ်ႈႁဵတ်းမၼေႃးထုၸရိတ်ႉ ဝၸီႇထုၸရိတ်ႉ ၵႃႇယထုၸရိတ်ႉၼႆႉ ၸႂ်ဝူၼ်ႉလွင်ႈလီ သူပ်းလၢတ်ႈလွင်ႈဢၼ်လီ တူဝ်ႁဵတ်းလွင်ႈဢၼ်လီၼႆႉ ပေႃးႁဵတ်းလီသၢမ်လီၼႆႉ ၵေႃႈတီႈၵေႇသုတ်းမၼ်းၵေႃႈ မၼ်းတေလႆႈႁွတ်ႈၸွတ်ႇထိုင် ၼႂ်းမိူင်းၽီမၢၼ်ႇမၢၼ်ႇဢႃႈ။ မၼ်းတေဢမ်ႇလႆႈဝႃႈပဵၼ်ၽီၸၼ်ႉတၢမ်ႇ မၼ်းတေပဵၼ်ၶိုၼ်ႈဝႃႈပဵၼ်ၽီၸၼ်ႉသုင်ဢႃႈ မိူင်းၽီၸၼ်ႉသုင်ပုၼ်ႉ။ ၵွပ်ႈဝႃႈ တႃႇတေပဵၼ်မိူင်းၽီ ပဵၼ်ၶုၼ်ၽီၶဝ်ၼႆႉ ၶဝ်ဢမ်ႇမီးလွင်ႈပၢႆးၸႂ်လမ်ဝႃႈ ပိူၼ်ႈႁဵတ်းလွင်ႈႁၢႆႉလွင်ႈၸႃႉပၼ်ၵေႃႈ ဢၼ်ဝႃႈၸႂ်လမ်ၼႆႉ တိုၼ်းမီးဝႃႈ တိုၼ်းႁႂ်ႈတုမ်ႉတိူဝ်ႉၼႂ်းမၢၵ်ႇႁူဝ်ၸႂ်ဝႃႈ။ ၵေႃႈ ၸင်ႇတေလႆႈၵႂႃႇပဵၼ်ၽီၼၼ်ႉၼႃႇ။ ၼႆႉ ၵူၺ်းၵႃႈ ႁဝ်းမႃးၵိူတ်ႇၺႃး ထူပ်းၺႃးသႃႇသၼႃႇတႄႉၵေႃႈ ႁဝ်းၵေႃႈတေလႆႈဝႃႈ တေလႆႈႁဵတ်းၵၢၼ်ၵုသူဝ်ႇမႂ်ႇ တီႈပဝ်ႇ ပိူၼ်ႈႁွင်ႉဝႃႈ တီႈယိူင်းဢၢၼ်းၶွင်ႁဝ်း တီႈသဵၼ်ႈတၢင်း သၢႆတၢင်း ဢၼ်တီႈသုတ်းၶွင်ႁဝ်းၼၼ်ႉၵေႃႈ ႁဝ်းတေလႆႈယိူင်းဢၢၼ်း ႁႂ်ႈမၼ်းသုင်ဝႆႉ။ ႁႂ်ႈမၼ်းသုင်ဝႆႉ ပဵၼ်ႁိုဝ်လႃႇ၊ ပဵၼ်ၽီၵေႃႈ ဢမ်ႇၶႂ်ႈပဵၼ်၊ ပဵၼ်သၢင်ၵေႃႈ ဢမ်ႇၶႂ်ႈပဵၼ်။ ၽြႃးပဵၼ်ၸဝ်ႈ ၵႂႃႇတၢင်းလႂ် ၶႂ်ႈၵႂႃႇတၢင်းၼၼ်ႉၵူၺ်း၊ ၶႂ်ႈလႆႈၼိပ်ႉပၢၼ်ႇပိူင်လဵဝ် ၶႂ်ႈလႆႈမၵ်ႉလႆႈၽူဝ်ႇပိူင်လဵဝ်ၵူၺ်း၊ မုင်ႈမွင်းၶႂ်ႈလႆႈပဵၼ် ၶႂ်ႈသင်ဢႃႈ။ ၼၼ်ႉၼႃႇ ယိူင်းဢၢၼ်းတီႈသုင်သုတ်း တီႈမၼ်းမႅၼ်ႈလွၼ်ႉတွၼ်းၵႄႈ တီႈမၼ်းပဵၼ်ယွတ်ႈၵုသူဝ်ႇတင်းသဵင်ႈ ယွတ်ႈတၢင်းလီတင်းသဵင်ႈၼၼ်ႉ ၵေႃႈ ႁဝ်းၵေႃႈတေလႆႈမီး တၢင်းယိူင်းဢၢၼ်းႁဝ်း တီႈမၢၵ်ႇႁူဝ်ၸႂ်ႁဝ်းၼၼ်ႉ ထိုင်တီႈၼၼ်ႈ။ ပေႃးမီးထိုင်တီႈၼၼ်ႈယဝ်ႉ ၸိုင်ဢၼ်ထိုင်တႄႉၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ။ မိူၼ်ၼင်ႇႁဝ်းမီးၸိူဝ်ႉၽၼ်းဝႆႉ ပေႃးႁဝ်းဝူၼ်ႉယူႇၼႂ်းၸႂ်တူဝ်ႁဝ်းသေႇသေႇ ထိုင်ပေႃးပဵၼ်သလိတ်ႈၵႂႃႇ ပၢႆးဝူၼ်ႉ ပၢႆးလၢတ်ႈ ပၢႆးႁဵတ်းႁဝ်းၼၼ်ႉ ထိုင်ပေႃးပဵၼ်သလိတ်ႈၶွင်ႁဝ်းၵႂႃႇဝႃႈ တၢင်းယိူင်းဢၢၼ်းၶွင်ႁဝ်းၼၼ်ႉ ႁဵတ်းသင်ၵေႃႈယဝ်ႉယႃႇ တႃႇၼလႄႈသင် သီႇလလႄႈသင် သမထလႄႈသင် ဝိပသ်သၼႃႇၼၼ်ႉလႄႈသင် ယိူင်းဢၢၼ်းၶွင်ႁဝ်းၼၼ်ႉၵေႃႈ ပဵၼ်ၼိပ်ႉပၢၼ်ႇ။ ႁဵတ်းမႃးယူႇၵူႈၸိူဝ်ႉၵူႈလွင်ႈ တၢင်းလီၵုသူဝ်ႇၼၼ်ႉ ဢမ်ႇၸႂ်ႈဝႃႈ ႁဵတ်းမႃးပိူဝ်ႈၶႂ်ႈပဵၼ်ၵူၼ်းလီၽီလီ ၶႂ်ႈပဵၼ်ၼၢင်းၽီႁၢင်ႈလီ ၶႂ်ႈပဵၼ်ၶုၼ်ၽီႁၢင်ႈလီ ၶႂ်ႈပဵၼ်ၶုၼ်သၢင်လူင်လႄႈသင် ဢမ်ႇၸႂ်ႈ။ ဢၼ်ႁဵတ်းမႃး တင်းပုၵ်းတင်းမူတ်းတင်းသဵင်ႈ တီႈၵိုင်ႇတၢၼ်ႇၶဝ်ႈမႃးၼႂ်းသႃႇသၼႃႇ မိူၼ်ၶမ်းၽြႃးပဵၼ်ၸဝ်ႈၼၼ်ႉ ယိူင်းဢၢၼ်းၼၼ်ႉၵေႃႈ ၽြႃးပဵၼ်ၸဝ်ႈႁဝ်း ပေႃႈႁဝ်းၼႆလႄႈ ႁဝ်းဝႃႈ သြႃႇသုမႃးလုၵ်ႈ ဢမ်ႇမီးဢၼ်လႂ်တေမႃးတႅၵ်ႈၼိူင်းလႆႈ ၼႂ်းလူၵ်ႈၵႃႇမ ၽဝ ရူႇပၽဝ ဢရူႇပၽဝ ၼႆႉၼႃႇ ဢမ်ႇမီးဢၼ်တူၼ်လႂ်ဢူင်းလႂ် ဢမ်ႇမီးသူႇလႂ်ပႃးလႂ် တႃႇတေမႃးတႅၵ်ႈၼိူင်းၽြႃးပဵၼ်ၸဝ်ႈလႆႈ။ ပေႃးဝႃႈပဵၼ်ၶူးသွၼ် ၶုၼ်ၽီသၢင်သတ်းၵူၼ်း တင်းမူတ်းတင်းသဵင်ႈ ၼႆႉပဵၼ်ပေႃႈႁဝ်း ပဵၼ်သြႃႇသုမႃးလူင်ႁဝ်းၵေႃႈဝႃႈ ပဵၼ်ပေႃႈသႃႇသၼႃႇႁဝ်းၵေႃႈဝႃႈ ထမ်းၵႂၢမ်းသင်ႇသွၼ်ၵေႃႈ ဢၼ်လႂ်ၵေႃႈ မၼ်းပဵၼ်တီႈလွင်ႈတၢင်းလီ ထွမ်ႇႁူဝ်လႂ် ဢၼ်လႂ်ၵေႃႈ ဢမ်ႇမီးမိူဝ်ႈဢိမ်ႇဝိူဝ်ႇၸၢၼ်ႈၼႆပွၵ်ႈ ၵႂၢမ်းသင်ႇသွၼ် တီႈဝုၼ်ၶမ်းၽြႃးပဵၼ်ၸဝ်ႈႁဝ်း ဝၢင်းတမ်းဝႆႉၼၼ်ႉ ၶိုတ်းၵၢပ်ႈၶိုတ်းပၢၼ်ယူႇသေႇသေႇ။ ဝၢၼ်ႈမိူင်းမၼ်းပဵၼ်ႇၵႂႃႇသေတႃႉၼႆၵေႃႈ ၵႂၢမ်းသင်ႇသွၼ်ၼႆႉ မၼ်းၵေႃႈယင်းၶိုတ်းၵၢပ်ႈၶိုတ်းပၢၼ်ယူႇသေႇသေႇ။ လႄႈၵေႃႈ ပေႃးဝႃႈမၼ်းၵပ်းၵၢႆႇလူၺ်ႈၸႂ် ၵပ်းၵၢႆႇလူၺ်ႈထၢတ်ႈၸႂ်ဝႆႉၼမ် မၼ်းၵေႃႈတၼ်းသမႆယူႇလီလီ တၼ်းသမႆယူႇတိၵ်းတိၵ်း။ ၵွပ်ႈဝႃႈ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼၼ်ႉ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းၵေႃႈယဝ်ႉတီႈလွင်ႈၵၢၼ်လီသဵင်ႈသဵင်ႈ ၵၢၼ်တီႈဢၼ်မၼ်းယႃႉဢမ်ႇၵဝ်း ဢမ်ႇမိတ်ႈၸၢၵ်ႈပိူၼ်ႈ မၼ်းၵေႃႈမႃးယဝ်ႉတီႈၵၢၼ်သုမ်းမႃးလွင်ႈလီၵၼ်သဵင်ႈသဵင်ႈ။ ၶႂ်ႈႁဵတ်းသင်ၵေႃႈယဝ်ႉယႃႇ ပေႃးတေဢဝ်လွင်ႈတေႃးသ လွင်ႈၶေႉၶဵင်ႇၵၼ်တႄႉၵေႃႈ မၼ်းမိူဝ်ႈႁႃမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ မီးၵဝ်ႁႅမ်မိူဝ်း မိူဝ်းႁႅမ်ၵဝ် ၵဝ်ၶႃႈၵဝ်မိူဝ်း ၵဝ်ၶႃႈၵဝ် ပိူၼ်ႈၶႃႈႁဝ်း ႁဝ်းၶႃႈပိူၼ်ႈ ၸိူင်ႉၼႆ၊ ပိူၼ်ႈႁႅမ်ႁဝ်း ႁဝ်းႁႅမ်ပိူၼ်ႈ၊ ပိူၼ်ႈတိုၵ်းႁဝ်း ႁဝ်းတိုၵ်းပိူၼ်ႈယူႇ ၸိူင်ႉၼႆ။ ၵေႃႈတေလႆႈဝႃႈ ႁႃမိူဝ်ႈသုတ်းမိူဝ်ႈသဵင်ႈမီး ၵွပ်ႈပိူဝ်ႈဝႃႈ ၶႂ်ႈပဵၼ်ယႂ်ႇ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈ ၼႂ်းထမ်ႇမတႃႇၶွင်ၶုၼ်ၼႆလႄႈ ႁဝ်းဝႃႈ ၵေႃႈ ၼိုင်ႈ ပေႃးမီးငိုၼ်းမီးၶမ်းယဝ်ႉ ၶႂ်ႈမီးဢႃႇၼႃႇဢမ်ႇၼၢတ်ႈ၊ မီးဢႃႇၼႃႇဢမ်ႇၼၢတ်ႈယဝ်ႉ ၶႂ်ႈမီးငိုၼ်းမီးၶမ်း၊ ပေႃးမီးငိုၼ်းမီးၶမ်းယဝ်ႉၼႆ ၶႂ်ႈမီးပိင်ႇၺႃႇတၢင်းႁူႉ၊ ပေႃးမီးပိင်ႇၺႃႇတၢင်းႁူႉယဝ်ႉၼႆ မၼ်ႈၸႂ်ၼႂ်းတပ်ႉသိုၵ်းတူဝ်ၸဝ်ႈၵဝ်ႇ၊ ပေႃးမၼ်ႈၸႂ်ၼႂ်းတပ်ႉသိုၵ်းတူဝ်ၸဝ်ႈၵဝ်ႇယဝ်ႉၼႆ ၶႂ်ႈၶႂၢၵ်ႈၽႅၼ်ႇလိၼ်မိူင်းၼႆႉ ႁႂ်ႈယႂ်ႇၵႂၢင်ႈၵႂႃႇတိၵ်းတိၵ်း၊ တၢၼ်ႇမၼ်းဝႃႈတေယွမ်းပေႃးၼႆ မၼ်းမီးဢႃႈ၊ ၶႂ်ႈၶႂၢၵ်ႈတိၵ်းတိၵ်း။ ၵူၼ်းပေႃးမၼ်းၼမ်ၼမ်မႃး တီႈယူႇတီႈသဝ်းၵေႃႈ မၼ်းၵိပ်ႇၵႂႃႇ၊ တီႈပုၵ်ႇသၢင်ႈပုၵ်ႇသွမ်ႈၵေႃႈဢမ်ႇပေႃး ၼႆၵေႃႈ ၶႂ်ႈၶႂၢၵ်ႈ ႁႂ်ႈမၼ်းယႂ်ႇ၊ တီႈလႂ်မၼ်းႁၢင်ႈလီႁၢင်ႈငၢမ်း၊ တီႈလႂ်သၽႃႇဝမၼ်းၶႅမ်ႉ၊ တီႈလႂ်မၼ်းၼမ်ႉလိၼ်ႁိၼ်ၽႃ၊ တီႈလႂ်မၼ်းဢွၵ်ႇဝေႃႇငိုၼ်းဝေႃႇၶမ်းၸိူဝ်းၼႆႉ၊ ဢွၵ်ႇတူၼ်ႈမႆႉၸိူဝ်းၼႆႉ၊ မႆႉလီၸိူဝ်းၼႆႉ။ ၵႃႈပၢၼ်ၽွင်းယၢမ်းလဵဝ်ၵေႃႈ ၼင်ႇၼၼ်ၼႃႇ၊ ႁိမ်ၼမ်ႉလိၼ်ႁိၼ်ၽႃၵၼ်၊ ႁိၼ်ၵႅဝ်ႈႁိၼ်သႅင် ဢၼ်တီႈယူႇၼႂ်းၽႅၼ်ႇလိၼ်မိူင်းၼၼ်ႉ ၵွပ်ႈပိူဝ်ႈႁၼ်ဢၼ်ၼၼ်ႉ ပဵၼ်ပိူင်လူင်ၼႆလႄႈ ႁိမ်ၵၼ် ၶႃႈၵၼ် ႁႅမ်ၵၼ်ယူႇ ၶႂၢၵ်ႈၶႂၢၵ်ႈဢဝ်တိၵ်းတိၵ်းၼၼ်ႉၼႃႇ။ ၸွင်ႇတေဝႃႈ ထမ်ႇမတႃႇၶွင်ၶုၼ်မိူင်းၼႆႉၵေႃႈ တေလႆႈၶႂၢၵ်ႈဢဝ်တိၵ်းတိၵ်းၼၼ်ႉၼႃႇ။ တီႈသုတ်းသုင်သုတ်းၼႆႉ ၶႂ်ႈပဵၼ်ယႂ်ႇၼႂ်းၵုၼ်တင်းမူတ်းတင်းသဵင်ႈ ယႃႇပေဝႃႈၵုၼ်ၼႂ်းၸုမ်ႇပူႇတီႇပီႇၼႆႉတိူဝ်ႉ ၼႂ်းၵုၼ်သီႇၵုၼ်ၵေႃႈ ၶႂ်ႈပဵၼ်ယႂ်ႇသဵင်ႈသဵင်ႈဢႃႈ။ ၼႆႉ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်ၶုၼ်မိူင်းၼႆႉ ပဵၼ်ၼင်ႇၼၼ်။ ႁႃမိူဝ်ႈပေႃးမိူဝ်ႈသုတ်းမိူဝ်ႈသဵင်ႈ ဢမ်ႇမီးဝႃႈ။ ၼႆႉ မၼ်းဢမ်ႇမီးမိူဝ်ႈသုတ်းမိူဝ်ႈတိူၵ်ႈလႆႈၼၼ်ႉၼႃႇ။ လွင်ႈၵၢၼ်လေႃးၵီႇ ဢၼ်ဝႃႈၼၼ်ႉ ဢၼ်ဝႃႈပေႃးႁႃႉၼႆႉ မၼ်းဢမ်ႇမီးမိူဝ်ႈပေႃးလႆႈ။ ပေႃးဝႃႈလႃႈ ၵၢၼ်လွင်ႈလေႃးၵုတ်ႉတရႃႇၼၼ်ႉၵေႃႈ တေလႆႈဝႃႈ မၼ်းလပ်းၽဝလႆႈ။ မိူၼ်ၼင်ႇ ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ႁဵတ်းမႃး ပဵၼ်မႃး ၵူႈၸိူဝ်ႉၵူႈလွင်ႈ၊ ပဵၼ်ၶုၼ်မိူင်းၵေႃႈ ပဵၼ်မႃး၊ ပဵၼ်ၶုၼ်သႅင်ၵေႃႈ ပဵၼ်မႃး၊ ပဵၼ်ၶုၼ်ၸၵ်ႉၵဝတ်ႉတိရႃႇၸႃႇၼႆႉၵေႃႈ ပဵၼ်မႃးၼႆႉ၊ ပဵၼ်မႃးၵေႃႈ ၵူႈၸိူဝ်ႉၵူႈလွင်ႈ။ ၵေႃႈထၢင်ႇဝႃႈ ၵၢပ်ႈပၢၼ်ၽွင်းယၢမ်း တိုၵ်ႉသၢင်ႈပႃႇရမီႇ ႁၵ်ႉၸိူဝ်ႉႁၵ်ႉၶိူဝ်းယူႇၼင်ႇၵဝ်ႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ႁဵတ်းလီႁဵတ်းႁၢႆႉသေတႃႉၼႆႉၵေႃႈ ယင်းဢွၼ်တူၵ်းၼႃးလၢႆးယူႇၼၼ်ႉၼႃႇ။ ဢေႃႈ တီႈတႄႉမၼ်းပဵၼ်တၢင်းပူၼ်ႉတုၵ်ႉၶတႄႉတႄႉ။ ၵဝ်ၶႂ်ႈႁႂ်ႈၸိူဝ်ႉၶိူဝ်းပီႈၼွင်ႉၵဝ် ဢမ်ႇၵႃးၼႆႉ သတ်ႉတဝႃႇတင်းမူတ်းတင်းသဵင်ႈ ၼႂ်းလုမ်ႈၾႃႉတင်းမူတ်းတင်းသဵင်ႈၼၼ်ႉ တူဝ်မီးၸိတ်းမီးၸႂ်ၼၼ်ႉ ၼင်ႇႁိုဝ်လႄႈ ၶဝ်တေဢွၵ်ႇမူၼ်ႉပူၼ်ႉလွတ်ႈလႆႈၼၼ်ႉၼႆႉ ၵဝ်တေလႆႈ ႁွင်ႉဝႃႈ တေႃႇတိုၵ်းတၢင်းၸႂ်ၼၼ်ႉၼႃႇ သိုၵ်းတၢင်းၸႂ်ၼၼ်ႉၼႃႇ။ သိုၵ်းတၢင်းၼွၵ်ႈၼႆႉ မၼ်းလူႉလႅဝ်ပင်းၵႂႃႇ ႁဵတ်းႁႂ်ႈဢႃႇယုဢသၢၵ်ႈၵူၼ်း သၢႆၸႂ်ၵူၼ်း ပုတ်းၶၢတ်ႇၵႂႃႇ။ ၵႃႈၸူဝ်ႈတေလႆႈမႃးၽွင်းငမ်းၼႆႉ ႁွင်ႉဝႃႈ ငမ်းယဵၼ်ၼၼ်ႉ ၵူၼ်းၵေႃႈလူႉႁၢႆတၢႆၵႂႃႇ ဢမ်ႇႁူႉၵႃႈႁိုဝ် ႁဵတ်းဝၢပ်ႇ ႁဵတ်းဢၵုသူဝ်ႇတိတိ ၶီႇၼိူဝ်ၼင် ၼိူဝ်လိူဝ်ႉ ၼိူဝ်လုၵ်ႈ ဢဝ်လိူတ်ႈ ဢဝ်ၼိူဝ်ႉ ဢဝ်ၼင်ၼၼ်ႉ ပဵၼ်ၽႃႇတိၼ်ၵႂႃႇ ၵေႃႈႁဵတ်း မၼ်းၵတ်းယဵၼ်လႆႈ မၼ်းပဵၼ်ပရိၶၢတ်ႈၵၼ်။ ၵဝ်ၶႃႈမႂ်း မႂ်းၶႃႈၵဝ် ၵဝ်ႁႅမ်မႂ်း မႂ်းႁႅမ်ၵဝ် ၵဝ်တွၼ်းလိူဝ်မႂ်း မႂ်းတွၼ်းလိူဝ်ၵဝ်ၼႆႉ ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈမီး။ ၸင်ႇလႆႈမႃးဝူၼ်ႉဝႃႈ ဢေႃႈ လွင်ႈပၢႆးၼႂ်းရူႇပထမ်းၼႆႉ မၼ်းႁဵတ်းႁႂ်ႈ သၢင်ႈဝၢပ်ႇ သၢင်ႈဢၵုသူဝ်ႇတိၵ်းတိၵ်း၊ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်း တႃႇတေႁႂ်ႈၸိူဝ်ႉၶိူဝ်းပီႈၼွင်ႉ သုၶသိူဝ်းသႃႇၸႂ်လႆႈ၊ တႃႇတေႁႂ်ႈဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ သုၶသိူဝ်းသႃႇၸႂ်လႆႈ။ မၼ်းပဵၼ်သဵၼ်ႈတၢင်းတီႈဢၼ်သိုဝ်ႈ၊ မၼ်းပဵၼ်သဵၼ်ႈတၢင်းတီႈဢၼ်မၼ်းၸႅတ်ႈၸၢင်ႇ။ ၸင်ႇတေလႆႈမႃးတင်ႈပတိၺၢၼ်ႇဝႃႈ တေလႆႈသၢင်ႈပႃႇရမီႇ ၼင်ႇႁိုဝ်လႄႈ တေလႆႈပဵၼ်ၽြႃးပဵၼ်ၸဝ်ႈ ၼိုင်ႈသူႇတၢင်းၼႃႈ၊ ၼင်ႇႁိုဝ်လႄႈ တေတၢမ်းသဵၼ်ႈတၢင်းသၢႆတၢင်း၊ တူဝ်ပိူၼ်ႈၵေႃႈ တေဢမ်ႇပဵၼ်ၽႆး၊ တူဝ်ႁဝ်းၵေႃႈ တေဢမ်ႇပဵၼ်ၽႆး၊ တူဝ်ႁဝ်းၵေႃႈလႆႈလွတ်ႈ တူဝ်ပိူၼ်ႈၵေႃႈလႆႈလွတ်ႈ၊ လွတ်ႈပူၼ်ႉတုၵ်ႉၶၶၢၼ်ၸႂ် တီႈဢၼ်မီးၵိူတ်ႇၵႄႇၸဵပ်းတၢႆ။ ၵွပ်ႈပိူဝ်ႈ ၽႆးၵိူတ်ႇ ၽႆးၵႄႇ ၽႆးတၢႆၼၼ်ႉ မီးၸၢၵ်ႈငႅၼ်းယူႇတိၵ်းတိၵ်းလႄႈ ႁဝ်းၵေႃႈ ဢွၵ်ႇမူၼ်ႉပူၼ်ႉလွတ်ႈလႆႈယူႇတိၵ်းတိၵ်း။ ၶႂ်ႈပဵၼ်သင်ၵေႃႈပဵၼ်၊ ၶႂ်ႈလႅၵ်ႈလၢႆႈၶၢႆႉယူႇၵေႃႈ လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ ႁဵတ်ႇႁၢၵ်ႈငဝ်ႈမၼ်းၼၼ်ႉ ပဵၼ်ဢၵျွင်းယၢင်ႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼမိတ်ႉထ ၵုၵ်ႉၵုတ်ႉၸၼႆႉ ႁိရိ ဢေႃးတပ်ႉပၼႆႉ ၼႂ်းၵိလေႇလူင် 10 ပိူင်ၼႆႉ ပဵၼ်ငဝ်ႈဢၵျွင်း ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ယူႇတိၵ်းတိၵ်းၼၼ်ႉၼႃႇ။ ၼၼ်ႉၼႃႇ မၼ်းပဵၼ်ငဝ်ႈဢၵျွင်းတုၵ်ႉၶလူင်။ ၼင်ႇႁိုဝ်လႄႈ မၼ်းတေဢမ်ႇၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးထႅင်ႈၼၼ်ႉၼႆၵေႃႈ တေလႆႈႁႃသဵၼ်ႈတၢင်းသၢႆတၢင်း လွင်ႈငမ်းယဵၼ် ၼႂ်းမၢၵ်ႇႁူဝ်ၸႂ်ၼၼ်ႉ။ ၼႆႉ တေႃႇထိုင်ၽြႃးပဵၼ်ၸဝ်ႈၵေႃႈ ႁဝ်းမႃးဝူၼ်ႉတူၺ်းၼႂ်း သၽႃႇဝၸၢတ်ႈလႂ်ပၢၼ်လႂ်သေဢမ်ႇဝႃႈ ၵိူတ်ႇမႃးမဵဝ်းၸုမ်းလႂ်ၵေႃႈ ႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇ ဢဝ်တူဝ် ပဵၼ်မဵဝ်းသတ်းၵေႃႈလီ ပဵၼ်မဵဝ်းၵူၼ်းၵေႃႈလီ ပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈပိူၼ်ႈသေႇသေႇ ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉပီႈႁၵ်ႉၼွင်ႉ ႁၵ်ႉမူႇလဵဝ်ၵၼ် ဢဝ်တူဝ် ဢဝ်ဢႃႇယုဢသၢၵ်ႈသၢႆၸႂ်ၸဝ်ႈၵဝ်ႇ လႅၵ်ႈဢဝ် ၵေႃႈၼႂ်းၽဝၸၢတ်ႈလႂ်ပၢၼ်လႂ်သေဢမ်ႇဝႃႈ ယွမ်းၸုၼ်ႉလႆႈ ၵွပ်ႈပိူဝ်ႈဝႃႈ ၶႂ်ႈလႆႈလွင်ႈငမ်းယဵၼ် ယႃႇပေမၼ်းမီးၽေးၶဵၼ် ၼင်ႇႁိုဝ်လႄႈ ၶုၼ်ဝၢၼ်ႈၶုၼ်မိူင်း တီႈမီးဢႃႇၼႃႇဢမ်ႇၼၢတ်ႈၼၼ်ႉ တေလႆႈယူႇၼႂ်းထမ်းၼၼ်ႉ တေလႆႈယူႇၼႂ်းလွင်ႈ ပွၵ်ႉဢၢပ်ႈ လွင်ႈဢုပ်ႉပိူင်ႇ တီႈဢၼ်မၼ်းၽဵင်ႇပဵင်းၼႃႇ တီႈဢၼ်မၼ်းမီးလွင်ႈၸိူဝ်ႉၶိူဝ်းတဵၵ်းတဵင်ၵၼ် ၶိူဝ်းၵဝ်ၶိူဝ်းမႂ်း မၼ်းတေဢမ်ႇမီး။ ၽြႃးပဵၼ်ၸဝ်ႈၵေႃႈ ႁဵတ်းမႃးၸေးၸေး တေႃႇထိုင်ၸၢတ်ႈၵမ်းလိုၼ်းသုတ်းၼႆႉၵေႃႈ ႁဝ်းဝႃႈ ၵႂႃႇယူႇတီႈ တင်ႈတႄႇငဝ်ႈမိူင်းၶုၼ်ႁေႃၶမ်း ပိမ်ႇပိသႃႇရႃႉ ၵွပ်ႈပိူဝ်ႈဝႃႈ ၼႂ်းၵူႈပွၵ်ႈပွၵ်ႈ မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ တေမီးဢႃႇၼႃႇဢမ်ႇၼၢတ်ႈလိူဝ်ပိူၼ်ႈၼၼ်ႉ တေမီးယူႇမိူင်းရႃႇၸၵႁေႇ ယဝ်ႉၵေႃႈ မိူင်းသႃႇဝတ်ႉထီႇ ဢၼ်မီးဢႃႇၼႃႇဢမ်ႇၼၢတ်ႈယႂ်ႇ လိုၵ်ႉၶိုၵ်ႉတွၼ်းၼၼ်ႉၼႆႉ မိူင်းသႃႇဝတ်ႉထီႇယႂ်ႇၼႃႇ မီးဢႃႇၼႃႇဢမ်ႇၼၢတ်ႈယႂ်ႇ ၵူၼ်းတိုၵ်းသိုၵ်းၵေႃႈၶႅၼ်ႇ မီးလၢႆၵေႃႉ။ ယူႇလၢႆ ၽြႃးပဵၼ်ၸဝ်ႈႁဝ်းတီႈလႂ် မၼ်းပဵၼ်ၶုၼ်မိူင်းယႂ်ႇ တီႈႁၢႆႉၼႃႇ တီႈလိူင်းၼႃႇၼၼ်ႉ ၶဝ်ႈၵႂႃႇသွတ်ႇဢဝ်တိၵ်းတိၵ်းၼၼ်ႉၼႃႇ။ ႁဝ်းဝႃႈ တင်ႈတႄႇမိူဝ်ႈ ၶုၼ်ႁေႃၶမ်း ပိမ်ႇပိသႃႇရႃႉလႄႈ လႆႈထွမ်ႇတြႃးလႄႈ ပဵၼ်သေႃးတႃႇပၼ်ႇၵႂႃႇ တေႃႇထိုင်ပေႃးထိုင်ၸူဝ်ႈလုၵ်ႈ ဢၼ်ႁွင်ႉဝႃႈ ဢၸႃႇတသၢတ်ႈၼၼ်ႉ ႁဵတ်းၵေႃႉတေႇဝတၢတ်ႈလီ ၵမ်းလိုၼ်းသုတ်းမႃး သမ်ႉတေႇဝတၢတ်ႈၺႃးၽႅၼ်ႇလိၼ်မိူင်းဢိုၼ်ၵႂႃႇယဝ်ႉ သမ်ႉၵူဝ်တၢႆ မႃးထွမ်ႇတြႃးလႄႈ မႃးပဵၼ်ဢုပသူၵ်းၶွင်ၽြႃးပဵၼ်ၸဝ်ႈႁဝ်း မႃးၸွႆႈလိူဝ်ၸွႆႈထႅမ် ၼႂ်းပုတ်ႉထသႃႇသၼႃႇ ၵေႃႈတေလႆႈဝႃႈ ႁၢႆႉတီႈသုတ်းဢႃႈ ဢၸႃႇတသၢတ်ႈၼႆႉ ဝၢႆးသေၽြႃးပဵၼ်ၸဝ်ႈႁဝ်း ဢဝ်ၼိပ်ႉပၢၼ်ႇၵႂႃႇယဝ်ႉ မၼ်းသမ်ႉၶိုၼ်းႁုပ်ႈၸူႉ မူတ်းမူတ်းသဵင်ႈသဵင်ႈဢႃႈ တေႃႇတိုၵ်းသႂ်ႇမိူင်းၼႆႉမိူင်းၼၼ်ႉ ၶိုဝ်းပဵၼ်ယႂ်ႇပဵၼ်လူင် ၼႂ်းၵုၼ်ၸုမ်ႇပူႇတီႇပေႇ ၵေႃႈပဵၼ်ဢၸႃႇတသၢတ်ႈၼႃႇ။ ၵွပ်ႈဝႃႈ ၽြႃးပဵၼ်ၸဝ်ႈၼႆႉ ၵႂႃႇၶျွတ်ႈဢဝ်ၶုၼ်မိူင်း ၶဝ်ႈၵႂႃႇႁႃၶုၼ်မိူင်းၵမ်းလဵဝ်ၼၼ်ႉၼႃႇ မၼ်းၵေႃႈငမ်းယဵၼ် မၼ်းဢမ်ႇမီးဢႃႈ။ ၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်း တေမီးၶႃႈမီးႁႅမ် မိူင်းၼႆႉမိူင်းၼၼ်ႉ တိုၵ်းၵၼ် တေႃႇတႄႉၶႅင်ႇၵၼ်ဢိတ်းၼိုင်ႈ ၽြႃးပဵၼ်ၸဝ်ႈၵႂႃႇၶျွတ်ႈဢဝ် ၵႂႃႇသွၼ်ပၼ်တိၵ်းတိၵ်းၵေႃႈ ယဵၼ်ငႄႈၵႂႃႇ။ ႁဝ်းဝႃႈ ဢၼ်တေတေႃႇသူႈသိုၵ်း ဢၼ်ၵတ်ႉၶႅၼ်ႇၵေႃႈ ပဵၼ်ၶိူဝ်းၽြႃးပဵၼ်ၸဝ်ႈႁဝ်းၼႃႇ ၶိူဝ်းသႃႇၵီႇ။ ၵူၺ်းၵႃႈ ဝၢၼ်ႈမိူင်းတႄႉ မၼ်းယႂ်ႇၼင်ႇၵဝ်ႇ မၼ်းလဵၵ်ႉလဵၵ်ႉဝႆႉၼင်ႇၵဝ်ႇ။ ၵူၺ်းၵႃႈ ၸိူဝ်ႉၶိူဝ်းၶဝ်ၼၼ်ႉ မၼ်းလေႃးပိူၼ်ႈမိူၼ်ၵၼ် မၼ်းလေႃးပိူၼ်ႈ မၼ်းၸႅတ်ႈၸၢင်ႇ မၼ်းၵႂႃႇလေႃးၸိူဝ်ႉၶိူဝ်းပိူၼ်ႈ ၸင်ႇလႆႈႁွင်ႉ သၵ်ႉၵယၼႆႉ သၵ်ႉၵယ။ ပေႃးၼႂ်းပႃႇလိ ပေႃးဝႃႈၵႂၢမ်းတႆးႁဝ်းၵေႃႈ ႁွင်ႉဝႃႈ ၸိူဝ်ႉသႃႇၵီႇ မၼ်းလေႃးပိူၼ်ႈ ပဵၼ်ၵေႃႉဢၼ်ထိုင်တီႈ ရတၼႃႇၵုင်ႇတူင်ႇပႃး ပဵၼ်တီႈဢရိယႃႇပုၵ်ႉၵူဝ်ႇ။ ၼႆႁဝ်းဝႃႈ ၵမ်းလိုၼ်းသုတ်းမႃးၵေႃႈ မၼ်းၵေႃႈယဝ်ႉတီႈလွင်ႈတၢင်းလီၼၼ်ႉၼႃႇ။ ၸင်ႇလႆႈဝႃႈ ႁၢႆႉမၼ်းပေႉလီၼၼ်ႉၼႃႇ၊ ၵူတ်ႉၼၼ်ႉမၼ်းပေႉသိုဝ်ႈၼႆႉ၊ ထီႇၼႆႉမၼ်းပေႉပၼ်ၼႆႉ။ ၼႂ်းလၢႆးတိုၵ်းတေႃးသႃႇသၼႃႇ ပေႃးပိူၼ်ႈႁၢႆႉၵေႃႈ လီၵပ်းပိူၼ်ႈတိၵ်းတိၵ်း၊ ပေႃးပိူၼ်ႈငေႃးၵေႃႈ သိုဝ်ႈၵပ်းပိူၼ်ႈတိၵ်းတိၵ်း၊ ပေႃးပိူၼ်ႈထီႇၵေႃႈ လူဝ်ႇပၼ်ပိူၼ်ႈတိၵ်းတိၵ်းၼႆႉ เลาะလၢႆးတိုၵ်းတေႃးသႃႇသၼႃႇ ၵေႃႈမၼ်းတေလႆႈဝႃႈ ပဵၼ်ၵေႃႉဢၼ်ႁတ်းႁၢၼ်ၼႆႉၼႃႇ။ ပုရိသထမ်ႇမသႃႇရထီႇၼႆႉ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထူဝ်ႇ ၽၵဝႃႇတိ သတ်ႉထႃႇ တေႇဝမၼုသ်သႃႇၼင်ႇ ပုရိသထမ်ႇမသႃႇရထီႇၼႆႉ တေလႆႈပဵၼ်ၵေႃႉသႃႇရထီႇ မေႃသင်ႇမေႃသွၼ် တူဝ်ၸႂ်ၸဝ်ႈၵဝ်ႇ ႁွင်ႉဝႃႈ ပုရိသ။ ပုရိသၼႆႉ မၼ်းဝႃႈ ၵူၼ်းယိင်းၵူၼ်းၸၢႆးၼႃႇ။ ဢၼ်တီႈႁဝ်းဝႃႈ ၵူၼ်းယိင်းၵူၼ်းၸၢႆးၼႆႉ ႁဝ်းပိင်းၺၢပ်ႇတၢင်ႇဢဝ်ၵူၺ်းၼင်ႇၵဝ်ႇ။ ၵေႃႉလႂ်လႆႈႁတ်းၸုၼ်ႉတူဝ်ၸုၼ်ႉၸႂ် လူႇၽြႃးတြႃးသင်ႇၶႃႇယဝ်ႉ ဢမ်ႇသေလၢႆၼႂ်းတူဝ်ၸႂ်ၸဝ်ႈၵဝ်ႇယဝ်ႉၼႆ သဵၼ်ႈတၢင်းသၢႆတၢင်းၵုသူဝ်ႇ ဢၼ်ၵၢၼ်တႃႇတေႁဵတ်းယူႇတၢင်းၼႃႈၼၼ်ႉ သေလၢႆၼိပ်ႉပၢၼ်ႇ။ ၶႂ်ႈလႆႈၼိပ်ႉပၢၼ်ႇၵူၺ်း လွင်ႈတူဝ်ၸႂ်ၸဝ်ႈၵဝ်ႇ ၶႂ်ႈၸဵပ်းၵႅၼ်ႇ ၼိပ်ႉၸၢၵ်ႈတၢၼ်ႇႁိုဝ်ၵေႃႈယဝ်ႉ ၶႂ်ႈပုတ်းၶႂ်ႈၶၢတ်ႇ ၶႂ်ႈသိၵ်ႇၶႂ်ႈၵွႆပႅတ်ႈၵႃႈႁိုဝ်ၵေႃႈ ဢမ်ႇသေလၢႆ။ ဢမ်ႇၸႂ်ႈဝႃႈ ၸုၼ်ႉဢႃႇယုဢသၢၵ်ႈသၢႆၸႂ်လႄႈ ၶႂ်ႈပူၼ်ႉလွင်ႈတၢင်းၶၢၼ်ၸႂ် မၼ်းမိူၼ်ၵၼ်ၼင်ႇၵဝ်ႇ။ မၢင်ၵေႃႉသမ်ႉပၢႆႈလွင်ႈတၢင်းတုၵ်ႉၶ ၶႂ်ႈထူပ်းၶႂ်ႈၺႃး ၵွပ်ႈပိူဝ်ႈယူႇၵႂႃႇၵေႃႈတုၵ်ႉၶ မၼ်းမိူၼ်ၵၼ်ၼၼ်ႉၼႃႇ။ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶတႃႇတေၵျၢင်ႉတိုဝ်းၵမ် ႁွင်ႉဝႃႈတၢင်းၶတ်းၸႂ် ဢမ်ႇၵူဝ်လွင်ႈတၢင်းတၢႆ တႃႇတေၵႂႃႇတၢင်းၼႃႈၼၼ်ႉ။ ၵႂႃႇတၢင်းၼႃႈၼၼ်ႉ ပဵၼ်ယၢင်ႇလႃႇ ယိူင်းၸူး ထိုင်ၼိပ်ႉပၢၼ်ႇ ၼႃႇ တီႈၽြႃးပဵၼ်ၸဝ်ႈၶဝ်ၵူႈသူႇသူႇ ၽြႃးပၸ်ႉၸေႇၵပုတ်ႉထၶဝ်ၵူႈသူႇသူႇ ယဝ်ႉၵေႃႈ မႁႃႇသႃႇဝၵ ဢၵ်ႉၵသႃႇဝၵ ပၵတိသႃႇဝၵၶဝ် ဢရိယႃႇၸဝ်ႈၶဝ်ၵူႈသူႇသူႇ တီႈဢၼ်ယၢင်ႈၶဝ်ႈၸူးၵႂႃႇ ၼႂ်းလူၵ်ႈၶွင်ႁေႃၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ႁဝ်းၵေႃႈၶႂ်ႈၵႂႃႇၼင်ႇၼၼ် ႁဝ်းၶႂ်ႈၸွမ်းၵႂႃႇၼင်ႇၼၼ် ယိူင်းဢၢၼ်းႁဝ်းၵေႃႈၶႂ်ႈၵႂႃႇၼင်ႇၼၼ် ဢမ်ႇသေလၢႆ ဢႃႇယုဢသၢၵ်ႈသၢႆၸႂ်ၸဝ်ႈၵဝ်ႇ မၼ်းၶႂ်ႈၽုတ်းပေႃႇၵိူတ်ႇၶိုၼ်ႈမႃးပဵၼ်ႁိုဝ်ၵေႃႈယဝ်ႉ ဢမ်ႇၵူဝ် လွင်ႈတၢင်းတုၵ်ႉၶၶၢၼ်ၸႂ် လွင်ႈတၢင်းၸဵပ်း တၢင်းသႅပ်ႇ တၢင်းမႆႈ တၢင်းငႅၼ်းယူႇၼၼ်ႉ တိုၼ်းၵူဝ်လႃးလႃး ၵူဝ်ဢၼ်လႂ်ၵူၺ်း တြႃးၼၼ်ႉ မၼ်းၶႂ်ႈၽုတ်းပေႃႇဢၼ်လႂ်ပဵၼ်ၵိူတ်ႇၶိုၼ်ႈမႃးၵေႃႈယဝ်ႉၼႆႉ ၵေႃႈတေလႆႈဝႃႈ ႁဝ်းတေလႆႈမီးတၢင်းယိူင်းဢၢၼ်း တီႈမၼ်းသုင်ယူႇဝႆႉၼၼ်ႉၼႃႇ။ ၸႂ်ႁဝ်းၵေႃႈ လူဝ်ႇပဵၼ်ၼင်ႇၵဝ်ႇၼႃႇ၊ မၼ်းၵေႃႈဢမ်ႇၸႂ်ႈဝႃႈ သူပ်းလၢတ်ႈၼႃႇ၊ တူဝ်သမ်ႉဢမ်ႇႁဵတ်း ၸႂ်သမ်ႉဢမ်ႇပႃးၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးသူပ်းလၢတ်ႈယဝ်ႉ တူဝ်ၵေႃႈတေလႆႈပႃး ၸႂ်ၵေႃႈတေလႆႈၵပ်း။ လႆႈဝႃႈမၼ်းပဵၼ် ၼိပ်ႉပႃႇၼုသတိ ဢၼ်ၼိုင်ႈၼင်ႇၵဝ်ႇ၊ ပဵၼ်ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ ယဝ်ႉၵေႃႈ ၼိပ်ႉပၢၼ်ႇပဵၼ်ဢႃႇရူမ်းၼႆၵေႃႈ ဝႃႈလႆႈၼင်ႇၵဝ်ႇ။ ၼႆႉၵေႃႈ မၼ်းၶဝ်ႈယူႇၼႂ်းပိုၼ်ႉထၢၼ်ၶွင်သမထ 40 တီႈၽြႃးပဵၼ်ၸဝ်ႈႁဝ်းပိင်းၺၢပ်ႈဝႆႉ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ ဢုပၸႃႇရႃႇၼုသတိ ႁွင်ႉဝႃႈၼိပ်ႉပၢၼ်ႇ မၼ်းၵေႃႈမီးယူႇၼင်ႇၵဝ်ႇ။ ၵူၺ်းၵႃႈ တီႈႁဝ်းလႆႈမႃးၵျၢင်ႉတိုဝ်းၵမ် တီႈႁဝ်းၸုၼ်ႉဢႃႇယုဢသၢၵ်ႈသၢႆၸႂ် တီႈလႆႈယုၵ်ႉလူႇပၼ်ၽြႃးတြႃးသင်ႇၶႃႇ ဢမ်ႇၵူဝ် ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ် တီႈႁဝ်းၼင်ႈလပ်းတႃ ၼိူဝ်ႉပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁႃတူၺ်းၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ၼႂ်းၵႃႇယတူၼ်တူဝ် ၼႂ်းၵႃႇယႃႇၼုပသ်သၼႃႇတူဝ်ၼႆႉ ယၵ်ႉတူၺ်း ၵႃႇယႃႇၼုပသ်သၼႃႇ သတိပထၢၼ်ႇၼႆႉ ယၵ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ် သၽေႃးဢၼ်လႂ်ၽုတ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢမ်ႇလူဝ်ႇယၵ်ႉၵႂႃႇတီႈၵူင်တီႈၵႆတီႈလႂ် ယၵ်ႉၶိုၼ်းၼႂ်းၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႃႇ။ ပေႃးဢဝ်ၵႂၢမ်းပိင်းၺၢပ်ႈႁဝ်းဝႃႈ လႄႈ ပေႃးဢဝ်ၵႂၢမ်းပရမတ်ႉဝႃႈတႄႉၵေႃႈ ယၵ်ႉတူၺ်းၼႂ်းရုပ်ႈထၢတ်ႈ ဢၼ်ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်ရုပ်ႈထၢတ်ႈ။ ဢၼ်ၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇမႆႈၵတ်းဢွၼ်ႇၶႅင် ၸုတုမ်ၸပ်းယၢႆးၸိုမ်းယွတ်ႇပဵၼ်လူႉ ၸိူဝ်းၼႆႉပဵၼ်ရုပ်ႈထၢတ်ႈ။ တီႈမၼ်းၽုတ်းပေႃႇမႃးၸိူင်ႉၼၼ်ၼၼ်ႉ မၼ်းႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ တုၵ်ႉၶတီႈမၼ်းၽုတ်းပေႃႇတီႈမႃးၼႂ်းရုပ်ႈထၢတ်ႈၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်ဢၼတ်ႉတ။ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၼၼ်ႉ မၼ်းပဵၼ်ရုပ်ႈထၢတ်ႈ မၼ်းပဵၼ်ဢၼတ်ႉတၼၼ်ႉ။ ၼႆႉၵေႃႈ တေလႆႈဝႃႈ ဝူၼ်ႉၶိုၼ်းၼႂ်းတူဝ်ၼၼ်ႉၵေႃႈ တေလႆႈဝႃႈ ပဵၼ်ၵႃႇယႃႇၼုပသ်သၼႃႇသတိ ပိူင်ၼိုင်ႈ။ ၵေႃႈၼႆ ပေႃးသိုပ်ႇတူၺ်းတူၺ်းၵႂႃႇၼႆ ႁၼ်ၼႆႉ ပေႃးႁၼ်ယဝ်ႉၵေႃႈ ႁႂ်ႈႁူႉၼႆႉ ႁႃယဝ်ႉၵေႃႈႁၼ် ႁၼ်ယဝ်ႉၵေႃႈလူဝ်ႇႁူႉ။ ပေႃးႁႃယဝ်ႉဢမ်ႇႁၼ်ယဝ်ႉဢမ်ႇႁူႉၵေႃႈ ပွင်ႇဝႃႈႁဝ်းဝွတ်ႇယူႇၼင်ႇၵဝ်ႇ။ ပေႃးႁၼ်ယဝ်ႉၵေႃႈလူဝ်ႇႁူႉ။ မၼ်းတုမ်ႉတိူဝ်ႉပေႃႇၵိူတ်ႇၶိုၼ်ႈမႃးၸိူင်ႉႁိုဝ်ၵေႃႈယဝ်ႉ ဢၼ်သႅပ်ႇလႄႈသင် ဢၼ်မႆႈလႄႈသင် ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼၵ်း ဢၼ်ၶႅင် ၸိူဝ်းၼၼ်ႉ တီႈမၼ်းၽုတ်းပေႃႇမႃးၵမ်းလႂ်ၵမ်းလႂ်ၵေႃႈ မၼ်းတေသူင်ႇမႃးတီႈၸႂ်ႁူႉၼၼ်ႉ တေသူင်ႇမႃးတီႈမၼေႃးဝိၺ်ႇၺၢၼ်ႇ။ ပေႃးၵႂၢမ်းတႆးႁဝ်းတႄႉၵေႃႈဝႃႈ ၸႂ် ပေႃးပွင်ႇၸႂ်ငၢႆႈငၢႆႈ။ ပေႃးဝႃႈဢဝ်ၵႂၢမ်းပရမတ်ႉ ၵႂၢမ်းပႃႇလိဝႃႈတႄႉၵေႃႈ ၼၢမ်ႇထၢတ်ႈၵေႃႈဝႃႈ မၼေႃးဝိၺ်ႇၺၢၼ်ႇၵေႃႈဝႃႈ ၸိတ်ႉၼႆၵေႃႈဝႃႈ ၵွပ်ႈဝႃႈမၼ်းၽုတ်းမႃးၵူႈၸိူဝ်ႉၵူႈလွင်ႈၼၼ်ႉ ၸႂ်တူဝ်ၼႆႉၼၼ်ႉၼႃႇ မၼ်းတေႁူႉ ႁူႉဝႃႈဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်း ဢၼ်သၢၼ်ႇ ဢၼ်သၼ်ႇ ဢၼ်ဝႆ ၸိူဝ်းၼႆႉ ဢၼ်ၼႆႉႁွင်ႉဝႃႈ ဝိၺ်ႇၺၢၼ်ႇႁူႉ မၼေႃးဝိၺ်ႇၺၢၼ်ႇၵေႃႈဝႃႈ ဢမ်ႇၼၼ်ၵေႃႈ ပဵၼ်ၸိတ်ႉတၼုပသ်သၼႃႇ သတိပထၢၼ်ႇၼႆၵေႃႈဝႃႈ။ တႄႉပေႃးမၼ်းၽုတ်းပေႃႇမႃး ႁဝ်းယၵ်ႉမၢတ်ႈမၢႆတူၺ်းလႄႈ မၼ်းၽုတ်းပေႃႇမႃးၵမ်းလႂ်ၵေႃႈ ဢၼ်မၼ်းႁူႉယူႇၼၼ်ႉ မိူဝ်ႈမၼ်းႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ၽုတ်းပေႃႇမႃးယူႇၼၼ်ႉၼႆႉ မၼ်းတေႁၼ်ၸွမ်းတုၵ်ႉၶၵမ်းလဵဝ်။ မိူဝ်ႈမၼ်းၽုတ်းပေႃႇမႃးၸိူင်ႉၼၼ်ၼၼ်ႉ ပေႃးဝႃႈမၼ်းႁၼ်ၵေႃႈမၼ်းႁူႉ ပေႃးဝႃႈမၼ်းႁူႉၵေႃႈႁၼ်ၼႆႉ မၼ်းပဵၼ်ၵူႈၵၼ်ၼႃႇ။ ပေႃးမၼ်းႁူႉဢၼ်သမ်ႉႁူႉသိုပ်ႇထႅင်ႈၼႆႉ မၼ်းပဵၼ်လႆႈ။ ပေႃးဝႃႈမၼ်းႁူႉလွင်ႈၸႂ် ဝိၺ်ႇၺၢၼ်ႇၼၼ်ႉၼႆၵေႃႈ ပေႃးမၼ်းႁူႉၵမ်းလဵဝ်ၵေႃႈ ဢၼ်ႁပ်ႉၵေႃႈပေႃႇ ၽုတ်းပေႃႇမႃးၵမ်းလဵဝ်။ ပေႃးဝႃႈမၼ်းႁူႉဝႃႈပဵၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၵေႃႈ ဢၼ်ႁၼ်ဝႃႈမၼ်းပဵၼ်တုၵ်ႉၶၼၼ်ႉၼႃႇ မၼ်းၵေႃႈၽုတ်းပေႃႇၵိူတ်ႇၶိုၼ်ႈမႃးၵမ်းလဵဝ်။ ဢၼ်မၼ်းၸဵပ်း ဢၼ်မၼ်းသႅပ်ႇ ဢၼ်မၼ်းမႆႈၼၼ်ႉၼႃႇ မၼ်းပဵၼ်တုၵ်ႉၶ ၼႆႉၵေႃႈၽုတ်းပေႃႇၵိူတ်ႇၶိုၼ်ႈမႃး။ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးယဝ်ႉၵေႃႈ ဢၼတ်ႉတတတ်းၵႂႃႇၵမ်းလဵဝ်ဝႃႈ မၼ်းဢမ်ႇၸႂ်ႈၸႂ်ၵဝ် တတ်းၸိူင်ႉၼၼ်ၵမ်းလဵဝ်။ ဢၼ်ၼႆႉႁွင်ႉဝႃႈ ၸႂ်ဝိၺ်ႇၺၢၼ်ႇ။ ၵမ်းၼႆႉ ၸႂ်ဝေႇတၼႃႇၼႆႉ မိူၼ်သၽေႃးရုပ်ႈထၢတ်ႈၼၢမ်ႇထၢတ်ႈ မိူၼ်သၽေႃးရုပ်ႈထၢတ်ႈၼၢမ်ႇထၢတ်ႈ တီႈယင်းသၢင်ႈပွင်ယူႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်းၼၼ်ႉ တူဝ်ၵေႃႈဢမ်ႇမၼ်ႈၵိုမ်း ၸႂ်ၵေႃႈဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ တူဝ်လႄႈၸႂ်ၼၼ်ႉ ဢမ်ႇမၼ်ႈၵိုမ်းၵေႃႈ ၸင်ႇလႆႈဝႃႈ တူဝ်လႄႈၸႂ်ၼၼ်ႉ ပဵၼ်တုၵ်ႉၶ။ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တီႈတူဝ်တီႈၸႂ်ၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ မၼ်းသမ်ႉၶိုၼ်းႁုပ်ႈၸူႉႁူဝ်မၼ်းတင်းသဵင်ႈၼႃႇ။ ၼႂ်းရုပ်ႈဝိၺ်ႇၺၢၼ်ႇဝေႇတၼႃႇၼႆႉ မႃးၸူႉပဵၼ်ဢၼ်ၼိုင်ႈၼႃႇ။ ပေႃးမႃးၸူႉပဵၼ်ဢၼ်ၼိုင်ႈယဝ်ႉၼႆၵေႃႈ ယွမ်းႁပ်ႉဢဝ်တိၵ်းတိၵ်း ဢမ်ႇလူဝ်ႇၽူင်ႉၵႂႃႇတၢင်းလႂ် ဢမ်ႇလူဝ်ႇပိဝ်ၵႂႃႇတၢင်းလႂ်။ ပေႃးမၼ်းႁိုင်ပဵၼ်ႁိုင်ၼမ် ပဵၼ်ၼမ်မႃးတႄႉၵေႃႈ ဢမ်ႇၶႂ်ႈႁပ်ႉၵေႃႈ တေလႆႈႁပ်ႉဢဝ်တိၵ်းတိၵ်း၊ ဢမ်ႇၶႂ်ႈပၢႆႈ ၶႂ်ႈပၢႆႈၵေႃႈ မၼ်းဢမ်ႇပူၼ်ႉလႆႈၼင်ႇၵဝ်ႇ၊ မၼ်းၵေႃႈၸွမ်းၵူၼ်ႈႁဝ်းဢဝ်တိၵ်းတိၵ်း။ ၵမ်းလိုၼ်းသုတ်းမႃးၵေႃႈ ႁဝ်းတေလႆႈတႅပ်းတတ်းၸႂ်ဝႃႈ တၢႆၵေႃႈ ၵႃႈတေလႆႈတၢႆ ဢမ်ႇလွတ်ႈလႆႈယဝ်ႉ။ ပေႃးထိုင်တီႈထိုင်တၢင်းမၼ်းၼႆ ၼိုင်ၵေႃႈယင်းဢမ်ႇလႆႈ လၢတ်ႈၵႂၢမ်းၵေႃႈယင်းဢမ်ႇလႆႈ ႁွင်ႉႁႆႈၵေႃႈ ၽႂ်ၵေႃႈဢမ်ႇယိၼ်း။ မိူဝ်ႈထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼၼ်ႉ တေလႆႈၸုၼ်ႉတႄႉတႄႉ ႁဝ်းတေလႆႈတႅပ်းတတ်းတႄႉတႄႉ။ ၵမ်းၼႆႉ ဢၼတ်ႉတ ဢၼ်ဝႃႈၼၼ်ႉ တီႈႁဝ်းႁႃယူႇ တီႈဢၼ်ႁဝ်းဝူၼ်ႉယူႇတိၵ်းတိၵ်းၼၼ်ႉ မၼ်းတေၽုတ်းပေႃႇၵိူတ်ႇၶိုၼ်ႈမႃး မိူဝ်ႈၶၢဝ်းယၢမ်းၼၼ်ႉ။ ၵွပ်ႈပိူဝ်ႈထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆႉ ႁဝ်းဢမ်ႇပိုင်ႈဢိင်လႆႈဢႃႈ၊ ဢမ်ႇပိုင်ႈဢိင်ဢၼ်လႂ်၊ ပိုင်ႈဢိင်ၽြႃး တြႃး သင်ႇၶႃႇၵေႃႈ ဢမ်ႇပိုင်ႈဢိင်လႆႈ။ ပိုင်ႈဢိင်ပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်းၵေႃႈ ဢမ်ႇပိုင်ႈဢိင်လႆႈ။ မဵဝ်းဝႃႈ ၵၢၼ်ၶေႃၵၢၼ်ယွၼ်းၼႆႉ မၼ်းဢမ်ႇယွၼ်းလႆႈၼႃႇ၊ မၼ်းဢမ်ႇပိုင်ႈလႆႈၼႃႇ။ လိူဝ်သေလႄႈ ႁဝ်းတေလႆႈတႅပ်းတတ်းၵၼ်ၼႃႇ။ ၸွင်ႇႁဝ်းသေလၢႆယူႇႁႃႉ တူဝ်ႁဝ်းၼႆႉ ၸႂ်ႁဝ်းၼႆႉ ၸဵပ်းႁဝ်းၼႆႉ၊ ၸွင်ႇႁဝ်းသေလၢႆယူႇႁႃႉ ၶၼ်ႇထႃႇႁႃႈပိူင်ႁဝ်းၼႆႉ၊ ၶွင်တီႈဢၼ်မၼ်းတိတ်းၸပ်းၵပ်းႁဝ်းမႃးသေႇသေႇ မိူၼ်ၼင်ႇပဵၼ်ႁိူၼ်းႁဝ်းၼိုင်ႈလင် တီႈဢၼ်ႁဝ်းတေပိုင်ႈဢႃႇသႆႇဝႆႉယူႇလႄႈ တီႈမၼ်းမီးၵူႈၸိူဝ်ႉၵူႈလွင်ႈ ႁဵတ်းႁႂ်ႈႁဝ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယၢင်ႇၼၼ်ႉ ၸွင်ႇႁဝ်းတေၽႃႈလႆႈယူႇႁိုဝ်ၼႆ။ ပေႃးမၼ်းၽုတ်းပေႃႇၵမ်းၼၼ်ႉၼႆ ႁဝ်းတေလႆႈလႅၵ်ႈဢဝ်။ ပေႃးႁဝ်းၽႃႈလႆႈၼႆၵေႃႈ ပဝ်ႉမၢႆသုင်သုတ်း တီႈဢၼ်ႁဝ်းဢဵၼ်းဢၢၼ်းဝႆႉၼႆၵေႃႈ တေထိုင်။ ပေႃးႁဝ်းဢမ်ႇၽႃႈလႆႈၼႆၵေႃႈ ငၢႆႈငၢႆႈ ပွၵ်ႈၶိုၼ်းတၢင်းလင် ၶိုၼ်းၼင်ႇၵဝ်ႇ တေႁွတ်ႈၸွတ်ႇထိုင်ၼႆၵေႃႈ ဢမ်ႇပဵၼ်လႆႈယဝ်ႉ။ တၢင်းယိူင်းဢၢၼ်းႁဝ်းလႄႈ တၢင်းလၢတ်ႈလႄႈ တၢင်းႁဵတ်းလႄႈ တၢင်းဝူၼ်ႉႁဝ်းၼႆႉ မၼ်းငၢပ်ႈၵၼ်ယဝ်ႉ။ ပေႃးႁတ်းလၢတ်ႈႁတ်းႁဵတ်းၵေႃႈ ႁဝ်းတေလႆႈႁတ်းတတ်းယူႇၼင်ႇၵဝ်ႇ။ ပေႃးႁဝ်းႁတ်းလၢတ်ႈ ႁတ်းႁဵတ်း ႁတ်းဝူၼ်ႉၼႆ ႁဝ်းတေလႆႈႁတ်းႁႂ်ႈမၼ်းတတ်းလႆႈၼင်ႇၵဝ်ႇ။ တေလႆႈတတ်းတေလႆႈ ဢမ်ႇၸႂ်ႈဝႃႈ တေလႆႈတတ်းႁႂ်ႈႁူဝ်ပုတ်းၶၢတ်ႇၵႂႃႇ၊ ဢမ်ႇၸႂ်ႈဝႃႈ တေလႆႈတတ်းၶႅင်ႈမိုဝ်းၶၢတ်ႇၵႂႃႇ။ တေလႆႈတတ်းတီႈမၢၵ်ႇႁူဝ်ၸႂ် တီႈဢႃႇရမ်ႇမၼ ဢႃႇယုင်ႇ ဢႃႇရူမ်ႇ တီႈမၼ်းၽုတ်းပေႃႇမႃးမိူဝ်ႈၵမ်းၼၼ်ႉ တီႈမၼ်းၸုတုမ်ပဵၼ်ဢၼ်ၼိုင်ႈဢၼ်လဵဝ် ႁွင်ႉဢၼုလူမ်းမၺၢၼ်ႇၵိူတ်ႇ။ မိူဝ်ႈမၼ်းၽုတ်းပေႃႇမႃးၸိူင်ႉၼၼ်ၼၼ်ႉ ႁဝ်းတေလႆႈဝၢင်းလႆႈ၊ ႁဝ်းတေဢမ်ႇလႆႈၵူဝ်။ လွင်ႈတၢင်းတၢႆၼႆႉ ႁူႉဝႃႈမၼ်းတေတၢႆၵူႈၵေႃႉၼင်ႇၵဝ်ႇ။ ၵူၺ်းၵႃႈ ႁဝ်းတေတၢႆလွင်ႈလီဢႃႈ လွင်ႈႁၢႆႉဢႃႈ မၼ်းပဵၼ်ပိူင်ၼိုင်ႈ။ တၢႆလွင်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိဢႃႈ လိုဝ်ဝႃႈ ႁဝ်းတေတၢႆလွင်ႈပွႆႇဝၢင်းသဵင်ႈသဵင်ႈ ဢမ်ႇၶႂ်ႈလႆႈသင်ဢႃႈ။ ဢၼ်ႁဝ်းဢမ်ႇၶႂ်ႈလႆႈၼၼ်ႉၼႃႇ မၼ်းတေလႆႈ၊ ဢၼ်ႁဝ်းၶႂ်ႈလႆႈၼႆႉ မၼ်းၶႅၼ်းၵႆ။ ၸင်ႇလႆႈႁႂ်ႈတွင်းႁူႉဝႆႉလီလီဝႃႈ ၵၢၼ်သႃႇသၼႃႇ ၵၢၼ်ဝိပသ်သၼႃႇၼၼ်ႉ ဢၼ်ႁဝ်းဢမ်ႇၶႂ်ႈလႆႈၼၼ်ႉ ႁဝ်းတေလႆႈ။ ႁဝ်းပွႆႇဢၼ်လႂ်ၵေႃႈ ဢမ်ႇလူဝ်ႇသေလၢႆဢႃႈ၊ ပေႃးဝႃႈမၼ်းပဵၼ်ၶွင်ႁဝ်းၼႆၼႆႉ မၼ်းၵေႃႈတိုၼ်းတေလႆႈယူႇတိၵ်းတိၵ်းၼၼ်ႉၼႃႇ။ မိူၼ်ၼင်ႇႁဝ်းၵိၼ်သင်လႆႈသင်ၵေႃႈယဝ်ႉ ႁဝ်းယႃႇပေသေလၢႆ ပၼ်ယူႇတိၵ်းတိၵ်းဢႃႈ။ ပေႃးယဝ်ႉ မၼ်းတေမႃးၶိုၼ်းၵူၺ်းၼင်ႇၵဝ်ႇ ယႃႇပေသေလၢႆ။ ႁဝ်းပၼ်တိၵ်းတိၵ်းၵေႃႈ မၼ်းၵေႃႈတေတဵမ်ယူႇတိၵ်းတိၵ်းဢႃႈ။ ပေႃးၸႅၵ်ႇတိၵ်းတိၵ်းၵေႃႈ မၼ်းၵေႃႈတေတဵမ်ယူႇတိၵ်းတိၵ်း။ ဢၼ်ႁႃမိူဝ်ႈယွမ်း မၼ်းမီးၼင်ႇၵဝ်ႇ။ ၼႆႉ ႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၸိူင်ႉၼႆၵေႃႈ ႁဝ်းၵေႃႈတေႁွတ်ႈၸွတ်ႇထိုင်ၵႂႃႇတီႈတၢင်းယိူင်းဢၢၼ်း တီႈပုၵ်ႉၵူဝ်ႇဢရိယႃႇၶဝ် ႁွတ်ႈၵႂႃႇၽႅဝ်ၼၼ်ႉ ၼႆႉၸင်ႇတေၵိုင်ႇတၢၼ်ႇႁွင်ႉဝႃႈ ပုရိသ ၵေႃႉၸၢႆးႁတ်းႁၢၼ်။ ၵေႃႉၸၢႆးႁတ်းႁၢၼ်ၼႆႉ မၼ်းဝႃႈမီးယိင်းမီးၸၢႆးၼႆႉ ၽႂ်ႁတ်းၽႂ်ႁၢၼ်ၵေႃႈမၼ်းလႆႈ။ ဢၼ်ဝႃႈပဵၼ်ယိင်းပဵၼ်ၸၢႆး ၼႂ်းလူၵ်ႈလေႃးၵၽွင်းယၢမ်းလဵဝ် ႁဝ်းသင်ႇတၢင်ႇၸိုဝ်ႈဝႆႉၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၵူၼ်းႁတ်းၵူၼ်းႁၢၼ်ၼၼ်ႉၼႃႇ ၽြႃးပဵၼ်ၸဝ်ႈ ၸင်ႇတေႁွင်ႉဝႃႈပဵၼ်ပုရိသ။ မိူၼ်ၼင်ႇၼၢင်းဝိသႃႇၶႃႇၶဝ်ၵေႃႈ ပဵၼ်ပုရိသၼၼ်ႉ လၢႆလၢႆၵေႃႉ ဢၼ်တီႈပဵၼ်သေႃးတႃႇပၼ်ႇ ဢရိယႃႇ ပဵၼ်သၵိတႃႇၵၢမ်ႇၵႂႃႇၸိူဝ်းၼႆႉ ၼႆႉႁွင်ႉပဵၼ်ပုရိသသဵင်ႈသဵင်ႈ။ ၸင်ႇတေဢွၵ်ႇမႃးၼႆဝႃႈ ပုရိသထမ်ႇမသႃႇရထီႇ ၼႆႉ ၸင်ႇတေႁွင်ႉပဵၼ်ပုရိသၼႆႉ မၼ်းမီးယိင်းမီးၸၢႆး ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႆႈၵေႃႈမၼ်းၺႃး ၽႂ်ၵျၢင်ႉတိုဝ်းၵမ်ၵေႃႈမၼ်းလွတ်ႈလႆႈ။ ၽႂ်လႄႈ ၼိုင်ႈၵေႃႉၼိုင်ႈၵေႃႉၼႆႉ ႁဵတ်းတၢင်ၵၼ်လႆႈ ႁဵတ်းပၼ်ၵၼ်လႆႈ။ ၼႆႉၵေႃႈ ႁဝ်းၵေႃႈဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉၽႂ်းၽႂ်းၽၢႆၽၢႆ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ထမ်းမီးႁိုဝ်ႁၼ် ၼႆ တူဝ်ၸႂ်ၸဵပ်း မၼ်းပဵၼ်တုၵ်ႉၶ မီးယူႇႁိုဝ်ႁၼ်။ တူဝ်ၸႂ်ၸဵပ်းၼၼ်ႉ တူဝ်ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၸဵပ်း ၸဵပ်းၼၼ်ႉပဵၼ်ယုၵ်ႈ ၸႂ် ထမ်းမီးႁၼ် တူဝ်ၸႂ်ၸဵပ်းၼႆႉ တူဝ်ၸဵပ်း တူဝ်ဢမ်ႇမီးၸဵပ်းမီးၼႆႉ ၸဵပ်းပဵၼ်တုၵ်ႉၶၼႆႉ ၸႂ်ၸဵပ်း ၸႂ်ဢမ်ႇမီးၸဵပ်းမီး ၸဵပ်းပဵၼ်တုၵ်ႉၶၼႆႉ ၵဝ်ၸဵပ်းၼႃႇ ၵဝ်ၼၼ်ႉဢမ်ႇမီးၸဵပ်းမီး ၸဵပ်းပဵၼ်တုၵ်ႉၶၼႆႉ ႁၼ်သၽေႃးတီႈတူဝ်ၸႂ်ၸဵပ်းၼၼ်ႉပဵၼ်တုၵ်ႉၶ မီးယူႇႁိုဝ်ႁၼ် ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ။ ပေႃးႁၼ်ယဝ်ႉ မၼ်းဝူၼ်ႉႁႂ်ႈဢမ်ႇလႆႈ ထမ်းၸႂ်ႁႂ်ႈႁူႉ ႁူႉဝႃႈတုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်တီႈၸဵပ်းၼၼ်ႉ ႁူႉဝႃႈမၼ်းပဵၼ်ဢၼတ်ႉတ။ ႁၼ်ဝႃႈမၼ်းပဵၼ်တုၵ်ႉၶ ႁူႉဝႃႈမၼ်းပဵၼ်ဢၼတ်ႉတ ၼႆႉပွင်ႇၼႃႇ။ ထမ်းမီးႁၼ် ထမ်းၸႂ်ႁူႉ ႁၼ်ဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉပဵၼ်တုၵ်ႉၶ တူဝ်ၸႂ်ၸဵပ်းၼႆႉပဵၼ်တုၵ်ႉၶ။ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းၽုတ်းပေႃႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်း တီႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ တီႈၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆႉ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢႃႇသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ ၼႆၵေႃႈ ဢမ်ႇလူင်ဢမ်ႇလိုမ်း။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်းထတ်းသၢင် ႁၼ်သၽေႃးတီႈဢၼ်မၼ်းပဵၼ်ဢၼတ်ႉတ၊ ဝူၼ်ႉႁႃႁၼ်သၽေႃးတီႈဢၼ်မၼ်းပဵၼ်ဢၼတ်ႉတ ၼႆၸိုင် တီႈႁွင်ႉဝႃႈ ႁႃ ႁၼ် တႅတ်ႈ ႁွတ်ႈ။ ႁႃယင် ႁႃဢၼတ်ႉတ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တီႈၶၼ်ႇထႃႇႁႃႈပိူင်။ ႁၼ်သင် ႁၼ်ဝႃႈ ဢၼတ်ႉတ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တီႈၶၼ်ႇထႃႇႁႃႈပိူင်ၼၼ်ႉ။ တတ်းသင်ၼႆ တတ်းဢတ်ႉတ တီႈမၼ်းၽုတ်းပေႃႇ တီႈမၼ်းၵႂႃႇယိုတ်းမၵ်းမၼ်ႈဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၼႆႉပဵၼ်ၵဝ် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉပဵၼ်ၵဝ် ၸႂ် ၸေႇတသိၵ်ႈ ရုပ်ႈၼႆႉပဵၼ်ၵဝ် ဢၼ်ၼႆႉ တူဝ်ဢတ်ႉတ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ယဝ်ႉၵေႃႈ တတ်းၵႂႃႇ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႉၼႆႉ ဢမ်ႇၸႂ်ႈၵဝ် ၸႂ် ၸေႇတသိၵ်ႈ ရုပ်ႈၼႆႉ ဢမ်ႇၸႂ်ႈၵဝ် ၶၼ်ႇထႃႇႁႃႈပိူင်ၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ သၽေႃး ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ၼႆႉႁွင်ႉဝႃႈတတ်း။ ပေႃးထိုင်ယဝ်ႉၼႆၵေႃႈ ပေႃးၸဵပ်းသုတ်းသဵင်ႈၵဵင်ႈႁၢႆၵႂႃႇ တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ ဢတ်ႉတၼၼ်ႉ တူၵ်းပုတ်းၶၢတ်ႇၵႂႃႇ ဝိၸိၵိတ်ႉသႃႇၼၼ်ႉၵေႃႈ ပုတ်းၶၢတ်ႇၵႂႃႇၼႆၵေႃႈ ဢပႄႇသီႇၽုမ်ႇမိၼႆၵေႃႈ ပိၵ်ႉၵႂႃႇ။ ၼၼ်ႉၵေႃႈပွင်ႇဝႃႈ ႁဝ်းယၢင်ႈတၢင်းၵႂႃႇၼႆႉ ႁဝ်းၸမ်ပတူၼိပ်ႉပၢၼ်ႇ မိူၼ်ၼင်ႇ လႆႈၵၢၵ်ႇသေႃးမၼ်းဝႆႉဢဝ်ဢႃႈ ႁဝ်းတေႁတ်းၽုၺ်ႇ ဢမ်ႇၽုၺ်ႇ ဢၼ်ၼႆႉၵေႃႈ သမ်ႉမီးတီႈႁဝ်းၼႆႉၵေႃႈ ၼႆႉၵေႃႈ ယႃႇပေႁဝ်းလူင်ႁဝ်းလိုမ်း ဢၼ်လႂ်တီႈမၼ်းၽုတ်းပေႃႇမႃးၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ တၢင်းႁၼ်မၢၼ်ႇမႅၼ်ႈႁဝ်း ဝူၼ်ႉႁၼ်ႁႃတိၵ်းတိၵ်း ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉၸွမ်းၵႂႃႇတိၵ်းတိၵ်း ဢမ်ႇလူင်ဢမ်ႇလိုမ်း ၼႆႉႁဝ်းဝူၼ်ႉ ပဵၼ်ဢၼတ်ႉတသၽေႃးလႆႈၼႆႉ။